လႆႈမီး ဝႃႈၼၼ်ၼႆႉ မႅၼ်ႈတူဝ်ၶႃႈၼႆႉလဵဝ်ၶႃႈ။ ဝႆႉလႆႈတီႈလႂ် ဢွၼ်တၢင်းသၢမ်ၵေႃႉၶႃႈၼႃႇ။ မၼ်းပဵၼ်ႁိုဝ်လႄႈၶႃႈ ဢမ်ႇပႅတ်ႈ ဢၼ်ဝႃႈၼၼ်ႉ ၶႃႈတေဝတ်ႉၵႂၢမ်းတြေႃးမၢၵ်ႇပဝ်ႉဢႃႈ။ ၸင်ႇဝႃႈ ပိပ်ႉပပ်ႉပွတ်း ဝူဝ်ႇပိပ်ႉပပ်ႉ ပိပ်ႉပပ်ႉပွတ်း ႁဵတ်းၼႆၼႃႇ။ ၸင်ႇဝႃႈ ပေႃးတၵ်းတၵ်း ပိူၼ်ႈဢမ်ႇႁူႉတႄႉ ပိူၼ်ႈၶၢင်ႈမႆႉၵွင်ႇ သူၽဝ်ႁၵ်း ၺႃးတႄႉၼႃႈႁိူၼ်း ၽလင်ႇသၢင်ႇ ၸၢႆးဢုင်ႇဢူၼ်ဢၵ်း ပၢႆႈထႅင်ႈတၢင်းမေႃၽၵ်း ဝၢၼ်ႈႁႆးႁဝ်း ၵွႆလူင်။ ၸင်ႇဝႃႈ ၺႃႇတိပီႈၼွင်ႉ တင်းသဵင်ႈ ၽယႃးသမ်ႉၸူမ်းၶွႆႈၼႆႉၼႃႇ မိူဝ်ႈလဵင်ႉတၢႆ ၽလင်ႇဢုမ်ႇ ၸင်ႇဝႃႈ ဢဝ်မေးၼၢမ်ႇပၢတ်ႈၼိုင်ႈၼႆၵေႃႈ ၸင်ႇသမ်ႉဢဝ်ဢလၢင်းသုမ်း ၼၢမ်ႇပၢတ်ႈသွင်ၵေႃႈ မိူဝ်ႈလႂ်ပွႆးပႆႇပဵၼ်ၵေႃႈ မၼ်းလႆႈႁႃၶႂ်ႈၼွၼ်းသုမ်း မေးၼၢမ်ႇပၢတ်ႈသၢမ်တႄႉ ၵွၼ်ႇၵႂႃႇၵႃႉ ဢမ်ႇဢွင်ႇမၼ်းၵႅဝ်ႈဢလၢင်းသုမ်း ၸွမ်းၵွပ်ႈမေႃႈၵူတ်ႉမေႃႈလိင်ႇ မေႃလိူမ်ႈထၢင်ႇၵၼ်ၼွင်ႉ ၸင်ႇဝႃႈ ၼၢမ်ႇပၢတ်ႈၼိုင်ႈၼႆႉတႄႉ မၼ်းၶဝ်ႈပဵၼ်မႄႈၵၢင်းၵႆႇႁူဝ်ႉ ၼၢမ်ႇပၢတ်ႈသွင် သမ်ႉပဵၼ်မႄႈမူဝ်းႁိူၼ်းၼၼ်ႉ မႄႈၼၢမ်ႇပၢတ်ႈသၢမ် သမ်ႉၶဝ်ႈပဵၼ်မႄႈယိင်းမၵ်းၶိူဝ်ၶၼ် ပႂ်ႉဝၢၼ်ႈၵႅၼ်ႇၸၼ်ႉ သုတ်းသၼ်ႇၼိူဝ်ၼႂ်းၸမ် ပႂ်ႉတွင်ထွမ်ႇသေၵမ်း။ ၸင်ႇဝႃႈ မႄႈၼၢမ်ႇပၢတ်ႈၼိုင်ႈၼႆႉ မႄႈၵၢင်းၵႆႇႁူဝ်ႉ ဝႃႈပဵၼ်ႁိုဝ်လႃႇၸဝ်ႈဝႃႈ ၶိင်ႇပိူၼ်ႈၽုၵ်ႇၵေႃႈဢမ်ႇၽုၵ်ႇ ၶိင်ႇပိူၼ်ႈသွမ်ႈၵေႃႈဢမ်ႇသွမ်ႈ ဢွမ်ႈပွမ်ႈသေၶႃႈ ပေႃးထိုင်ၽၵ်းမီႇၽၵ်းၵၢတ်ႇ သူၼ်ႁၢတ်ႇတႃႈၶၢႆး ပိူၼ်ႈပွင်ႇပွၵ်ႈမႃး သမ်ႉဢဝ်ၵၢင်းဢၵႆႇႁူဝ်ႉ ၶႂ်ႈလႆႈၽၵ်းမီႇမႃးဢိတ်းၼိုင်ႈ ၽၵ်းၵၢတ်ႇမႃးဢိတ်း ၶႂ်ႈလႆႈယူႇတႃႇသီႇလူင်ၼေႃႈ။ မဵဝ်းၼႆႉသေၵေႃႈ မၼ်းပဵၼ်တႆးလႃးလႃး ႁႃးပႅတ်ႈမႃးၵေႃႈ ၵျႃႉတၢင်ႇႁိုင်ဝႃႈ မၼ်းႁိုင်ယဝ်ႉ။ မႄႈယိင်းၼမ်ႇပၢတ်ႈသွင်ၼႆႉ သမ်ႉဝူၺ်ႇၵေႃႈဝူၺ်ႇၼႃႇဝႃႈ ပူၼ်ႉသဵင်ႈတီႈၶႃႈၼႆႉ ၶႃႈၸၢမ်ႇၶႂ်ႈၶပ်ႉၶိုင်ႈၼႃႈ ပိူၵ်ႇမၢၵ်ႇၽိတ်ႉမၢၵ်ႇၶိူဝ် ပေႃးထူမ်ႈၶွင်ႁူဝ် ၽီၽိုၼ်းၽီၽႆး ပေႃးဢမ်ႇယုၵ်ႉတိၼ်ဝႆႉ သမ်ႉၸွၵ်းၵမ်းလဵဝ် ၵၢၼ်ၽၵ်းယိူဝ်ႈၼင်ၶဵဝ်ၼႆႉ ပေႃးတၼ်းၵႂၢင်ႈၽိုၼ်းဝႃႈ လုၵ်ႈဢွၼ်ႇယဵဝ်ႈသႂ်ႇၽႃႈၵၢင် ၶိုၼ်းၽူင်းယၢမ်းၽႃႈၵွပ်ႇ ႁူဝ်မွၼ်ႇႁူဝ်ၽူႈၵူၼ်းၸၢႆးဝႃႈ ႁူမ်ႇၼမ်ႉလၢႆးထၢၼ်ႇ ပေႃးၽူင်းၽၢၼ်ၽၢၼ် တွၼ်ႈလွႆးသေပွၵ်ႈသေပၢၼ် လမ်မႆႈၽိတ်းၽိတ်း သမ်ႉလႄႇၸပ်းဝိတ်ႉဝႆႉႁိမ်းၽႃႈ ၽိူဝ်ႇထိုင်ၽလင်ႇ ဝိတ်ႉထၢမ်ႁႃၶိုၼ်း ႁူဝ်ၼႆႉလႄႈ လႄႈသူ သမ်ႉဝႃႈမီးတႂ်ႈတိၼ်မေး ပေႃးဢမ်ႇယၵ်ႉလွမ်ၸေးမေး သမ်ႉၸွၵ်းၶၢမ်ႈပႃႈဢႅဝ်ႁႃးပႅတ်ႈ ၵမ်းလဵဝ်လူင်။ ၸင်ႇဝႃႈ ၶဝ်ပဵၼ်ၼၢင်းယိင်းဝီႇရိယမ်ႇ မီးၶဝ်ၼေႃႈ တၢၼ်ႇၵေႃႈ တႃႇၶဝ်ပိူၵ်ႇၵမ်ႇတဵမ်ထၢင် သမ်ႉၸူးပိူၼ်ႈတမ်ထူင်ဝႃႈ ပေႃးၵိၼ်ယဝ်ႉၼွၼ်းၽႄႈ ပုမ်ပွင်းလႄႈ ၽိတ်းလႄႈ ၵိူဝ်ၸွၵ်းလဵတ်း ၶိုၼ်ႈႁိူၼ်းတႂ်ႈႁိူၼ်းၼိူဝ်မႃး သမ်ႉၸွမ်းလူၺ်း လုၵ်ႈဢွၼ်ႇဝႃႈ တူၺ်းတူၺ်းလႄႈ ၵႃႈၵၢၼ်ၶိုၼ်ႈႁိူၼ်း ၽႂ်ၵဝ်ၵေႃႈၽိတ်းၸႂ်လူင်ၼႃႇ။ ၸင်ႇဝႃႈ မႄႈယိင်းမၢၵ်ႇၶိူဝ်ၶၼ်း ပႂ်ႉဝၢၼ်ႈတႅမ်ႈတၢပ်ႈ လူဝ်ႇလၢတ်ႈၶႃႈယဝ်ႉၼေႃႈ ၵႅၼ်ႇၸၢၼ်ႇတွၼ်းၶွၼ်ႇၼႃႇၼႃႇ ၵွပ်ႈပိူဝ်ႈၶဝ်ပဵၼ်ပွႆးပုတ်ႉထသၽၢင်ႇ ထမ်ႇမသၽၢင်ႇ သင်ႇၶသၽၢင်ႇ ဢႃႇၼႃႇ ထဝ်ႈထၢင်ႇၸဝ်ႈသၢင်ႇ ၵူမ်ႈမႅၼ်ႈၸပ်းၸႂ် ဢမ်ႇပိူင်လၢတ်ႈလႃးလႃး။ ၸင်ႇဝႃႈ ၵမ်းၼႆႉသမ်ႉ ၵျၢမ်ႇဝႆႉႁေ ပႅတ်ႈႁေ သၢမ်ၵေႃႉၼၼ်ႉ ၵႂႃႇႁႃထႅင်ႈၵႃႈလႂ်ၵေႃႈ ယင်းပႆႇပိူင်ၺႃးဝႃႈ။ ၸင်ႇဝႃႈ ပေႃးၵႂႃႇထၢမ်ထႅင်ႈလိူၼ်ၵမ် ပိူၼ်ႈဝႃႈ ၵမ်မၼ်းတေႃႇတူဝ်ႈဝႃႈ၊ ပေႃးၵႂႃႇထၢမ်လိူၼ်ၸဵင် သမ်ႉဝႃႈ ထဵင်ၵၼ်တေႃႇတူဝ်ႈ၊ ပေႃးဝႃႈလိူၼ်သၢမ် သမ်ႉဝႃႈ ဢမ်ႇလီထၢမ်မေး ဝႃႈၼႆဝႃႈ ပီႈၶမ်းၼုမ်ႇၶၢဝ်ထဝ်ႈ ပႆတၼ်းႁူမ်ႈၵိူင်ႇလုၵ်ႈယိင်း ၸင်ႇဝႃႈ ပေႃးၵႂႃႇထၢမ်လိူၼ်သီႇ ၽြႃးပၸမ်တေလူင်းမိူင်းယဝ်ႉ လူဝ်ႇလႆႈႁဵတ်းၶဝ်ႈသွမ်းဢၼ်သႂ်သႂ် ၶီႈလႄႈတၢၼ်းလူႇၼိူဝ်ၵျွင်းဝႃႈ။ ပေႃးလႆႈၵႂႃႇထၢမ်မေးလိူၼ်ႁႃႈၼႆၵေႃႈ ႁႂ်ႈငၢမ်းငၢမ်း တၼ်းလႆႈသိုဝ်ႈၽႃႈၽိတ်းၵၼ် ႁဵတ်းၼႆဝႃႈၼေႃႈ ၼၢႆးၵျွင်း။ ၸင်ႇဝႃႈ မိူဝ်ႈလႂ်မိူဝ်ႈလႂ်ၵေႃႈ တိုၵ်ႉယူႇဢၢင်ႈလွမ်မွင်း ဢဝ်ပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်ၼင်ႇၵဝ်ႇ။ ၸင်ႇဝႃႈ ၵမ်းၼႆႉ ၵႂႃႇထၢမ်လိူၼ်ႁႃႈ ၼႆၵေႃႈ ႁႂ်ႈငၢမ်းငၢမ်း လႆႈသိုဝ်ႈၽႃႈၽိတ်းၵၼ်ၼင်ႇၵဝ်ႇဝႃႈ ၼၼ်ႉဢူၼ်ႈၼူၼ်းၶႂၢင် ပီႈၼၼ်ႉဢူၼ်ႈၼူၼ်းသႂ် တီႈၸၢင်ႈႁဵတ်းၼင်ႇႁိုဝ်ႁဝ်း။ ပေႃးၵႂႃႇထၢမ်လိူၼ်ႁူၵ်း သမ်ႉဝႃႈ ၼမ်ႉတႃတူၵ်းဢမ်ႇၶၢတ်ႇ။ ပေႃးၵႂႃႇထၢမ်လိူၼ်ၸဵတ်း သမ်ႉဝႃႈ ႁဵတ်းသင်ဢမ်ႇဢွင်ႇ။ ပေႃးၵႂႃႇထၢမ်လိူၼ်ပႅတ်ႇ ပိူၼ်ႈပေႃးၵႅပ်ႈၼမ်ႉၶဝ်ႈတြႃး လီလႆႈယိပ်းပေႃႈပၢႆႈ ထိုင်ၵၼ်ၶဝ်ငွင်းၸွၵ်းလႅင်းတႄႉတႄႉတႄႉၼေႃႈ ဝၼ်းၼႆႉၼႃႇ။ ၸင်ႇဝႃႈ ၵမ်းၼႆႉလႄႈ ပဵၼ်ႁိုဝ်ၵႂႃႇယဝ်ႉ လိူၼ်ပႅတ်ႇလႆႈဢေႃႈ ၶႃႈၸင်ႇၵႂႃႇထၢမ်လိူၼ်ၵဝ်ႈ ပိူၼ်ႈသမ်ႉဝႃႈ ၶဝ်ႈဝႃႇမႃး ဢမ်ႇၸႂ်ႈလူင်ၼေႃႈ ၸႂ်ႈ ၼင်ႇၼႆ ၼႆၵေႃႈ မႃးလႆႈထၢမ်ၼႄႇ။ ၸင်ႇဝႃႈ ပူၼ်ႉလိူၼ် 10 ၵေႃႈ သမ်ႉဝႃႈ ၼႂ်းဝႃႇၼင်ႇၵဝ်ႇ ဝႃႈၼွၵ်ႈၶိင်းသၢင်ႇလွႆ ၸဝ်ႈၸေးလေး ၼင်ႇၼႆၵေႃႈ လိူၼ် 10 လူင်းမၢၼ်ႇမၢၼ်ႇ ၼႂ်းဝႃႇမိူင်း ၵႂႃႇၵႂႃႇထၢမ် မေးမၼ်းပိူင်ပုင် ပုၵ်ႉၵၽႃႇသႃႇ ၵူဝ်ဝွတ်ႈဝႆႈႁၢႆၼႄႇၼႃႇ။ ၸင်ႇဝႃႈ ပေႃးထိုင်လိူၼ် 11 မႃးၵေႃႈ ဢမဵဝ်းၵူၼ်းႁဝ်းၼႆႉ တႅမ်ႈတၢပ်ႈလူဝ်ႇလႆႈယူႇယၢၵ်ႈသဝ်းလၢႆၼေႃႈ၊ လီလႆႈယိပ်းမၢၵ်ႇၶဵဝ်ႈ လႆႈလူင်းပၢတ်ႇဢဝ်ၶဝ်ႈၼႂ်းၼႃး။ ပေႃးထိုင်လိူၼ် 12 ၵေႃႈ တေႃႇပဵၼ်ၼၼ်ႉၼင်ႇၵဝ်ႇယဝ်ႉ သမ်ႉလူဝ်ႇလႆႈၸႂ်ႉတၢင်းပေႃႈၸွႆႈဢိၵ်ႇတူဝ် ပေႃႈဝူၼ်ႉၼွၼ်း မႂ်းၵႂႃႇတၢင်ႇဢဝ်ၶဝ်ႈမႃးႁွတ်ႈမႃးထိုင်ၼႆၼေႃႈ။ ၼႂ်းၵႃႈ 12 ရႃႇသီႇၼႆႉတႄႉ ၸင်ႇဝႃႈ ယၢပ်ႇဝႃႈယၢပ်ႇယဝ်ႉ တႆးၵေႃႉၸၢႆးသွၼ်းပၢင်ႁုင်းတုင်းတွင်း ၶေႃႈၵႂၢမ်းၶဝ် ၵျၢမ်ႇလႆႈၵွႆၶပ်ႉၶိုင်ႈလဵၼ်ႈဢႃႈဝႃႈ။ ၵမ်းၼႆႉ ႁႃပႃႇၸူးၸႃႇ ပႆတၢင်ႇတွၵ်ႇတူၺ်း မၼ်းၵျႃႉတွၼ်ႈၼႃႇလိူဝ်ဢႃႈ။ သၢႆၽႃႉလင်ဢိူဝ်ႈ မႃးလူႇယႃႈတယႃႇၶႄႇ သမ်ႉမႃးၼႆဢိူဝ်ႈၼႆဝႃႈ။ တွင်းထွမ်ႇတီႈၶမ်းပၼ်တႃႇ မႃးလူႇလူႇၵွင်ႈလဝ်းလဵဝ် သီႇသၢၵ်ႇပႅတ်ႇမႄႈၼူၵ်ႉ ႁႃႈတေႃႇမၢၵ်ႇမၼ်း ႁႂ်ႈၵွပ်ႈတၢင်းၼွၵ်ႈသၢၵ်ႇ မၼ်းယွၵ်ႇတၢင်းၼႂ်းဝႃႈ။ ၸင်ႇဝႃႈ ႁႃယၢပ်ႇၼႃႇၼႃႇ တူဝ်ယင်းပႆႇပိူင်ႇၺႃးၼႆ ၸၢင်ႈႁဵတ်းႁိုဝ်ၼႆၼႃႇ။ ၵွပ်ႈသင်လႃႇ ၸၢႆးၽႃႉလင် မႂ်းၵႅၼ်ႇပီမႄႈလႄႈ ၵွပ်ႈပိူဝ်ႈသီႇၵေႃႉႁၢမ် သၢမ်ၵေႃႉတဵၵ်း သွင်ၵေႃႉဢဵတ်း ၸွမ်းလင်ၵေႃႉၼိုင်ႈ ႁၼ်သင် လူမ်ႉလုၵ်း လူမ်ႉလုၵ်း ၸၢႆးဢိူၺ်း ၸွင်ႇဝႃႈ မႂ်းလူလူလႄႈ မိူင်းၸဝ်ႈတူဝ်ႈလီတၼ်း ၵွင်ႈလဝ်းလဵဝ် သီႇသၢၵ်ႇ မိူဝ်ႈၵႆႈ ပေႃးဢမ်ႇႁူႉသင် ၶဝ်ပဵၼ်ဢေႃႇလၼ်ႇ သၼ်ႇၶူၺ်သူၺ်ၼႃး ပၵၢတ်ႇမၢၵ်ႇသၢတ်ႇယၢမ်းတွၵ်ႇဝႃႈ ထၢမ်ၽွၵ်ႇႁႅၼ်ႇငူး ၶၢႆႉသူးသတႅၼ်း ပလႅၼ်မွၵ်ႇပၢၵ်ႇ ၽိူၵ်ႇၶႄႇတႅမ်ႇၸႂ်ၼင်ႇၵဝ်ႇလူင်ၸဝ်ႈဝႃႈ။ ၵွင်ႈလဝ်းလဵဝ် ပဵၼ်တူဝ်ႁဝ်းသီႇသၢၵ်ႇ ပိူၼ်ႈဝႃႈ လူဝ်ႇလႆႈမီးၶဵတ်ႇတႃႇသီႇပႃး ၸႃႉတွၼ်ႈၼႃႈ မႃးတၢၼ်ႇပီၶမ်ႈဝၼ်းၵႃႈ ၸွင်ႇဝႃႈ သီႇသၢၵ်ႈၼႆႉ ၶဝ်ပဵၼ်သဵတ်ႈၸႃႇၸဝ်ႈလႄႈ ပႃးၽႂ်ၵေႃႈ လီလႆႈၸပ်းၽၢင်ၸပ်းတူဝ် ၸဵမ်မၼ်းတႅမ်ႈ တႅမ်ႈမၼ်းသႅင် ၼွင်ႉယိင်းပႆႇမီးၸဝ်ႈမီးၽူဝ်ၼႆၼႃႇ။ ၸွင်ႇဝႃႈ သၢမ်ၵေႃႉတဵၵ်းၼႆႉ သမ်ႉၶဝ်ပဵၼ်ၵုသူဝ်ႇဝႃႈ မၼ်းယၢပ်ႇၼႃႇၼႃႇတႄႉ ၼင်ႇဝႃႈဝႃႈ မၼ်းၶဝ်ပဵၼ်လေႃးၽ တေႃးသ မေႃးႁ ၸွင်ႇဝႃႈ ၼႆႉၵေႃႈ လူဝ်ႇလႆႈပေႇပႅတ်ႈ ဝၢင်းၶျႃႉသေၶျွင်ႈသေၶႃႈ ဢဝ်ၵႅၼ်ႇၵွႆၵူၼ်းၼႃႇဝႃႈ။ ၸွင်ႇဝႃႈ ပိူၼ်ႈၸင်ႇဝႃႈ လေႃးၽ တေႃးသ မေႃးႁ သၢမ်ႁူဝ် ၸိူဝ်းၼႆႉ မၼ်းပဵၼ်တၢႆလႃႈလႃႈ။ သွင်ၵေႃႉတဵၵ်းၼႆႉ မၼ်းပဵၼ်ၵုသူဝ်ႇ ဢၵုသူဝ်ႇ ဢၼ်လႂ်ႁႅင်းၵေႃႈ တၵ်းၺႃး။ ပေႃးႁဝ်းၵႆႉလူႇၵႆႉထၢပ်ႈ တႃႇၼ သီႇလ ၽႃႇဝၼႃႇ ၼႂ်းၶမ်ႈဝၼ်းတႃႉ ပေႃးဢၼ်ၵုသူဝ်ႇ သဝ်ၽႅဝ်မႃးၵေႃႈ တေလႆႈမိူင်းၽီ တေလႆႈၽႅဝ်ႁွတ်ႈမိူင်းၽီ။ ပေႃးဢၵုသူဝ်ႇ သဝ်ၽႅဝ်မႃးၵေႃႈ ယၢမ်ႈပေႃးလီလူင်ဢၼ်ၼႆႉၼႃႇ။ ၸင်ႇဝႃႈ ၵေႃႉၼိုင်ႈ ႁၼ်သင် လူမ်ႉလုၵ်ႉ လူမ်ႉလုၵ်ႉတႄႉ မဵဝ်းတၼ်ႇႁႃႇယႃႇၵႃႉဝႃႈ လူဝ်ႇၶျႃႉပႅတ်ႈထဵင်ထဵင် မိူၼ်ၼင်ႇ သင်ႇၶႃႇရိယႃႇ တေႃႇမျၢတ်ႈၶမ်း မၼ်းတေပဵၼ်ၸဝ်ႈထီႇဝီႇ ယိပ်းပႃႇတီႇ လေႃႇဢီႇမၵ်ႉ ထေႃႇၶိုၼ်ႈထေႃႇလူင်း ဢၼ်ႁူဝ်မၼ်းသမ်ႉ မီးသင်လႃႇ ၵွင်ႈလဝ်းလဵဝ် ပဵၼ်တူဝ်ႁဝ်းၼင်ႇၵဝ်ႇ သီႇထၢၵ်ႈ သီႇတႃႇသီႇပႃးဝႃႈ။ ပႅတ်ႇမႄႈၼူၵ်ႉ သမ်ႉလီလႆႈယိပ်းသေ သိၼ်ပႅတ်ႇဝႃႈ ႁႃႈတေႃႇဝႃႈ သိၼ်ပႅတ်ႇၵေႃႈ ယႃႇၽႃႈ သိၼ်ႁႃႈ လီလႆႈယိပ်းယူႇ တႃႇသေႇပီ ၶမ်ႈဝၼ်းၵႃႈ မၢၵ်ႇမၼ်းၵွပ်ႇတၢင်းၼွၵ်ႈ ၽၢၵ်ႇမၼ်းယွၵ်ႇတၢင်းၼႂ်းၼၼ်ႉ ၸွင်ႇဢမ်ႇၸႂ်ႈမၢၵ်ႇၼပ်ႉ သၢႆပူႇတီႇ လေႃႇဢီႇၶိုၼ်ႈဢီႇလွင်ႈ ၶီႇလႄႈၶိုၼ်ႈလႄႈၸၼ်မႃး ၸိူဝ်းၼႆႉ ထွမ်ႇထွမ်ႇၼႃႇ ပႃႇသၢင်ႇပႃႇသၢင်ႇထႃႈ ပေႃးမေႃထွမ်ႇၵေႃႈလႆႈသေႃးတႃႇ ပေႃးမေႃထွမ်ႇၵေႃႈလႆႈတၼ်ႇၼႃႇ တႃၶႂ်ႈၼွၼ်းၶီႈပေႃးလၼ်ႇလူင်။ ၸွင်ႇဝႃႈ ၶၢမ်ႈဢွၼ်တွၼ်ႈၶိုၼ်းၼႆႉ ဝၢၵ်ႇၸဵမ်ၺႃႇတီႈပီႈၼွင်ႉတႆးၵေႃႈ ပႆႇႁူႉၸၵ်းၵၼ်ၼႃႇ။ ၶိုင်ထၢၼ်ႈပေႃးၸေး ၽူႈဢွၼ်တွၼ်ႈတွႆႇၼႆႉတႄႉ ၸဵမ်ဢၼ်တႆးၵေႃႈ လႆႈၶျႃႉသူႇယၢင်ႇပၼ်ၼႆႉတႄႉ ၸင်ႇႁႂ်ႈပေႃးလႆႈၵိၼ်လႆႈတၢၼ်း ယၢၼ်သင်ႇၶႃႇတေႃႇဝႆႈၽႃႈၵၢၼ်လိူင်ႈၼႆႉၼေႃႈ။ ၸဵမ်ဢၼ်လုင်းတေႇယႃႉ ၶမ်းၸဝ်ႈပဵၼ်ၸဝ်ႈၵေႃႈဝႃႈ ၸင်ႇၵွႆႈပၢၵ်ႇဝႃႈ ၸၢႆးၽႂ်လင် လႆႈၵၢင်ၽၢတ်ႇၵၼ်ႁိုင် မႂ်းသူးတွင်းမႅင်ႇပၼ်ႁဝ်းၸေးၸေး ငိုၼ်းၵေႃႈၵဝ်မီး ၶမ်းၵေႃႈၵဝ်မီး ဢုၵ်ႉၸႃႇၵေႃႈၵဝ်မီး သမ်ႉလူႇလုၵ်ႈၼၢင်းမေး ၵေႃႉယႂ်ႇတႄႉၵေႃႈမီးယဝ်ႉ သေၶျွင်ႈသေၶႃႈ သမ်ႉလူႇၼွႆႉပၢႆဢေး မႂ်းသူးတွင်းမႅင်ႇပၼ်လႄႈ ယၢမ်းမိူဝ်ႈၼွၼ်းၵေႃႈ ၸင်ႇလႆႈၼွၼ်းၵျေႃႇၼႂ်းၵႄႈ မႄႈၼွႆႉမႄႈလူင် ဝၼ်းၼႆႉၼႃႇ။ ယႃႇပေလုင်းသၢင်ႇတေယႃႉ ၵူၼ်းတႆးၼႆႉ ၵူၼ်းၼမ်ႉသင်ႇသီႇလူင်ၼေႃႈ ၵူင်ႇဝူင်ႇပိူဝ်ႈသူပ်းထၢၼ်ႇ ပေႃးၵူင်ႇ ၽႂ်ၵေႃႈယင်းမႃးပိူင်ႇၵဵၵ်ႈလႃးလႃး တွမ်လိူဝ်သေပီႈၼွင်ႉလၢင်းၶိူဝ်းၼႆႉ မိူဝ်ႈၵႆႈၵဝ်ၶႃႈၵေႃႈ ႁူပ်ႉႁိမ်းလဝ်ႈသၢႆသဵၼ်ႈတၢင်းၵႃး သမ်ႉလိူပ်ႈတႃပိၼ်ႈမၼ်းၶႃႈ ၺႃးပိၼ်ႈတူၵ်းသပဵင်းၵႂႃႇၼႆၵေႃႈ ယင်းၺႃးၵႅၼ်ႇလီတၢၼ်ႇမိူင်းၵၢင်လူင်ၼႃႇ။ ယႃႇႁဵတ်းထႅင်ႈၼႃႇ ပီၼႃႈမိူဝ်ႈၽုၵ်ႈၵေႃႈ ႁူပ်ႉၵၼ်ၸွမ်းတၢင်းတႄႉ ႁဝ်းတေၸၢမ်းတူၺ်း ၽယွင်ႇဢၸုၼ်ငၢၼ်းၼႆႉ မဵဝ်းၽယွင်ႇတႃႉၶႃလၢႆး ၽယွင်ႇၽႃႉလင်ၼႆႉ မၼ်းၵႃႈၼႃႇၼႃႇ ပေႃးၵႂႃႇတႃႇသႂ်ႇတီႈၶဝ်ၵႂၢႆးၵေႃႈ ထၢင်ႇတေမွင်းတူၵၼ်လူင်ၼႃႇ။ တေႃႈဝႃႈ ပေႃးၵႂႃႇတႃႇသႂ်ႇတီႈတႃႇၼမ်ႉတဵင်းမၼ်းၼႆတႄႉ ပေႃးၵၢင်ဝၼ်းၸမ်ၼႆ တူၵ်းမႃးတၵႃႇ ၵူၼ်းၼမ်ၵဝ်ၶိုၼ်ႈမႃးလူင်းဝႃႈ ၽယွင်ႇၼႆႉ ပေႃးၵႂႃႇတႃႇသႂ်ႇတီႈၵၢတ်ႇလၢင်းၶိူဝ်း ပေႃးထိုင်ဝၼ်းၵၢတ်ႇဝၼ်းတုမ်ႉမႃး ပေႃးၼႆတႄႉ ၸဵမ်မၼ်းၵူၼ်းယွမ်လႄႈ ၵူၼ်းတူင်းၵေႃႈ ၶဝ်ႈမႃးဢွၵ်ႇ ၵေႃႈဢွၵ်ႇမႃးၶဝ်ႈၵူၼ်းၼမ်လူင်ၼႃႇ။ ဢေႃႈ ၼႆႉၸႂ်ႈၼႆႉ ဝၼ်းၵၢတ်ႇႁုင်ႈၼမ်ဝႆႉၼႆႉ။ ၵႃလူၼ်ႇႁိုဝ်ၼၵႃး ႁၼ်မႃးၸင်ႇၵွႆႈယုမ်ႉ၊ ၵႃလူၼ်ႇႁိုဝ်ၼၵႃး ႁႃႁၼ်ၸင်ႇၸၢင်ႇလၢတ်ႈ၊ ၵႃလႆႈၵႃတၢပ်ႈ ယၢပ်ႇၸႂ်မိူဝ်ႈၶႆႈၼၢဝ်၊ ၵႃလႆႈၵႃၵိၼ် ၵိၼ်ၸႂ်မိူဝ်ႈႁဝ်းထဝ်ႈ၊ ၵႃယႂ်ႇၶၼ်လူင် ပေႃးႁူင်လႆႈၵိၼ်ဢိမ်ႇ၊ ၵႃဢေႇၸၢင်ႈၶႄႁူင်၊ ၵႃလူင်ၸၢင်ႈၶႄသုမ်ႈ၊ ၵႃၸၢင်ႉ 3000၊ ၵႃၼၢင်း 300၊ ၵႃလႆႈၵႃသႂ်ႇ ၵႆႉၵွတ်ႇတၢႆၽၢၼ်၊ ၵႃပိူၼ်ႈလၢတ်ႈယႃႇထွမ်ႇ ၵႃပိူၼ်ႈထွမ်ႇယႃႇလၢတ်ႈၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၵ်ႉႁူဝ်ၸႂ်တဵမ်လူၺ်ႈ လွင်ႈတၢင်းမဵတ်ႉတႃႇတြႃး လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ်သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ပီႈၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶဝ်ႈထွမ်ႇ တႄႇငဝ်ႈတေႃႇထိုင်ပၢႆ သေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ ယႃႇယုမ်ႇၵႂၢမ်းပိူၼ်ႈသေ ၸၼ်ၸႂ်ႁဝ်းၵႆၵႂႃႇၼႃႈ။ ၼိူဝ်ၸိုင်ႈၵႂၢင်ႈၼႆႉ တေလႆႈမီးၵေႃႉၼိုင်ႈ ၸၢႆးဢၼ်ႁၵ်ႉၽႂ်ထႅင်ႈယဝ်ႉ။ ယႃႇထွမ်ႇၵႂၢမ်းပိူၼ်ႈသေ ၵဝ်ၸၢႆးႁဝ်း တုၵ်ႉၶတႃႇၼႃႇ။ သူပၼ်ၸၢႆးၼႆႉ တေလႆႈမီးၵေႃႈလႄႈ ၸၢႆးဢမ်ႇႁၵ်ႉၽႂ်ထႅင်ႈယဝ်ႉ။ ယုမ်ႇလႄႈၼၢင်း ယုမ်ႇလႄႈၼွင်ႉၼၢင်းဢိူၺ်း ၼိူဝ်သေၼွင်ႉၵေႃႈ ယုမ်ႇႁၵ်ႉ ပေႃးၼွင်ႉႁၵ်ႉၸၢႆးယူႇတႄႉၸိုင် ႁွမ်ဢဝ်ယုမ်ႇဢဝ်ၵႂၢမ်းၸၢႆး တၢင်းႁၵ်ႉဢွၼ်ႁဝ်း တေႁႂ်ႈမၼ်းမိူၼ်ၼင်ႇလိူၼ်လႃး ႁွင်ႉဢိူၼ်ႈယူႇၸမ်ႁိမ်းၵၼ် ပီႈလႄႈၼွင်ႉၵေႃႈ ႁႂ်ႈမၼ်းမိူၼ်ၼင်ႇၼၼ်။ ယႃႇယုမ်ႇၵႂၢမ်းပိူၼ်ႈသေ ၸမ်ၸၢႆးႁဝ်း ပၢႆႈၵႂႃႇၼႃႇ။ ၼိူဝ်သေၼွင်ႉၼႆႉ တေလႆႈမီးၵေႃႈလႄႈ ၸၢႆးဢမ်ႇႁၵ်ႉၽႂ်ထႅင်ႈယဝ်ႉ။ ယုမ်ႇလႄႈၼၢင်း ယုမ်ႇလႄႈၼွင်ႉၼၢင်းဢိူၺ်း ၼိူဝ်သေၼွင်ႉၵေႃႈ ယုမ်ႇႁၵ်ႉၽႂ် ယႃႇထွမ်ႇၵႂၢမ်းပိူၼ်ႈသေ ၵဝ်ၸၢႆးႁဝ်း တူၵ်းၼမ်ႉတႃၼႃႇ။ သူပၼ်ၸၢႆးၼႆႉ တေလႆႈမီးၵေႃႈလႄႈ ၸၢႆးဢမ်ႇႁၵ်ႉၽႂ်ထႅင်ႈယဝ်ႉ။ ယုမ်ႇလႄႈၼၢင်း ယုမ်ႇလႄႈၼွင်ႉၼၢင်းဢိူၺ်း ၼိူဝ်သေၼွင်ႉၵေႃႈ ယုမ်ႇႁၵ်ႉၽႂ်။ ပေႃးၼွင်ႉႁၵ်ႉၸၢႆးယူႇတႄႉၸိုင် ႁွမ်ဢဝ်ယုမ်ႇဢဝ်ၵႂၢမ်းၸၢႆး တၢင်းႁၵ်ႉဢွၼ်ႁဝ်း တေႁႂ်ႈမၼ်းမိူၼ်ၼင်ႇလိူၼ်လႃး ႁွင်ႉဢိူၼ်ႈယူႇၸမ်ႁိမ်းၵၼ် ပီႈလႄႈၼွင်ႉၵေႃႈ ႁႂ်ႈမၼ်းမိူၼ်ၼင်ႇၼၼ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ သိုပ်ႇထွမ်ႇယိၼ်း သိုပ်ႇသျႄး တီႈယႃႈတီႈၵႃႈ ပီႈလႄႈၼွင်ႉၼွင်ႉ လႄႈ ပီႈၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ယူႇတၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ မၵ်ႉႁူဝ်ၸႂ်ပီႈၼွင်ႉတႆး ၶႅၼ်းတေႃႈ တဵမ်ၼႂ်းလွင်ႈတၢင်းမဵတ်ႉတႃႇတြႃးၼႆႉၵေႃႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတီႈၵႃႈ ပီႈလႄႈၼွင်ႉၼွင်ႉ လႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇ တေလႆႈယိၼ်း တေလႆႈဢုပ်ႇ တေလႆႈဢူဝ်း တေလႆႈၸူဝ်းၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႇ ၵႂၢမ်းမႄႈ ၵႂၢမ်းဢေႃႈ ၵႂၢမ်းၶႃႈ ႁဝ်းၶႃႈ ၸွႆႈၵၼ်ဢုပ်ႇ ၸွႆႈၵၼ်လၢတ်ႈ ၸွႆႈၵၼ်ထွမ်ႇ ၸွႆႈၵၼ်ယိၼ်း ၼုမ်ႇႁၢႆးၸၢႆးယိင်း လုၵ်ႈလၢၼ်ပီႈၼွင်ႉတႆး ႁႂ်ႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး ဢဝ်ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ တႃႇၵႂၢမ်းပေႃႈၵႂၢမ်းမႄႈ ပီႈၸေးဢယေးယႂ်ႇၶိူဝ်းတႆး ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းတူဝ်ၵိုၵ်းၸႂ် ႁဝ်းၶႃႈ တင်းၽူဝ်တင်းမေး တင်းလုၵ်ႈတင်းလၢင်း ဢွၼ်ၵၼ်ဢုပ်ႇလၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၸွမ်းၵၼ်သေလႄႈ သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ႁူမ်ၸူမ်းပႂ်ႉထႃႈႁပ်ႉတွၼ်ႈ တေႃႇပီႈၼွင်ႉဢမျႃးႁဝ်းၶႃႈ ၵူႈဝၢၼ်ႈၵူႈမိူင်း ၵူႈဢိူင်ႇၵူႈတိူင်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မီးတၢင်းမဵတ်ႉတႃႇတြႃးသေလႄႈ သျႄးပၼ်ၼမ်ၼမ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈငဝ်းၶဝ်ႈၼႃႇလီႇ ၵွင်းမွင်းယၢမ်းမႃးၼင်ႇၼႆ မိူဝ်ႈၼႆႉၵေႃႈ လႆႈယိၼ်းၼမ်ၵႂၢမ်း ၽူႈၶႅၼ်ႇၽူႈလူင်ႉလႅၼ်ႇ ၸၢႆးၽႃႉလင် ဝွၵ်းဝၢၵ်ႇ လင်ႇၵႃႇၵပျႃႇ ၵႂၢမ်းတႆးပၢၼ်ၵဝ်ႇ ဝွၵ်းဝၢၵ်ႇ တေႃႇပီႈၼွင်ႉတၢင်းလၢင်းၶိူဝ်း မိူင်းတႆးပွတ်းၸၢၼ်း ပီႈၼွင်ႉႁဝ်းၶႃႈ လႆႈယိၼ်းသဵင်ၵွင်သဵင်မွင်းပႃးလႄႈ ၼမ်ၵႂၢမ်းပုၵ်ႉတီႈၼိုင်ႈၶႃႈ။ ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉ ဢမတလွင်ႈတၢင်းႁၵ်ႉ ပီႈၼွင်ႉႁဝ်းၶႃႈၼေႃႈ ၸၢႆးၶုၼ်သႃႇဢွင်ႇ ၸိုဝ်ႈၵႂၢမ်းဝႃႈ လိူဝ်သေၼွင်ႉ ဢမ်ႇႁၵ်ႉၽႂ်ယဝ်ႉ ပဵၼ်ၼင်ႇၼႆၶႃႈ။ ၼႆႉၸိုဝ်ႈၼမ်ၵႂၢမ်း ယူႇၼႂ်းၶႅပ်းၶူၺ် ယုမ်ႉၼႂ်းၵႄႈၼမ်ႉတႃ ပီႈၼွင်ႉႁဝ်းၶႃႈၼေႃႈ။ ယုမ်ႉၼႂ်းၵႄႈၼမ်ႉတႃ မၼ်းပဵၼ်ၼင်ႇႁိုဝ် ပေႃးၸေးလေး ဢူဝ်ႈ မိူၼ်ၼင်ႇႁဝ်းၶႃႈ ၽၢတ်ႇယၢၼ်ၵၼ်မႃးႁိုင် ႁၵ်ႉၵၼ်ပႅင်းၵၼ်ယူႇတႄႉ တိုၵ်ႉတေလႆႈမႃးႁူပ်ႉထူပ်းၺႃးၵၼ် ၼၼ်ႉၼႃႇ။ ယုမ်ႉၵေႃႈလီယုမ်ႉ ၼမ်ႉတႃၵေႃႈလီယွႆႉ ၼၼ်ႉၶႃႈယဝ်ႉ။ ယုမ်ႉၼႂ်းၵႄႈၼမ်ႉတႃ ဢူဝ်ႈ ႁၼ်လုၵ်ႈလၢင်းလုၵ်ႈလၢၼ် လႆႈၶိုၼ်ႈယႂ်ႇတူဝ်ႈတွၼ်းၼေႃႈ ၶဝ်လႆႈပဵၼ်ၵူၼ်းတီႈမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇၼေႃႈ သိူဝ်းၸႂ်ၶွင်ပေႃႈၶွင်မႄႈၼႃႇၼေႃႈ ၼၼ်ႉၼႃႇ။ ယုမ်ႉၵေႃႈလီယုမ်ႉ ၼမ်ႉတႃၵေႃႈလီယွႆႉ ၼၼ်ႉပိူၼ်ႈထိုင်ႁွင်ႉဝႃႈ ယုမ်ႉၼႂ်းၵႄႈၼမ်ႉတႃ။ ၵူၺ်းၼႃႇဝႃႈ ထႅင်ႈမဵဝ်းၼိုင်ႈၵေႃႈ ယုမ်ႉၼႂ်းၵႄႈၼမ်ႉတႃ တႃႇတီႈတေလႆႈၽၢတ်ႇလႆႈယၢၼ်ၵၼ်ၶႃႈ။ ပဵၼ်ၸူႉႁၵ်ႉၵၼ်ၼႄႇ ပွႆးဝၢႆးယဝ်ႉၼႄႇ တေလႆႈယၢၼ်ၵၼ်ၼႄႇ ၸႃႉၸိူဝ်းၼႆႉ။ တၢၼ်ႇလီယုမ်ႉပၼ်တၢင်းႁၢင်ႈလီတေႃႇၵၼ် ဢူဝ်ႈ ၸႂ်ၼိုင်ႈၵေႃႈသေလၢႆ မိူဝ်ႈလႂ်တေမီးပွႆးထႅင်ႈ မိူဝ်ႈလႂ်တေႁူပ်ႉထူပ်းၺႃးၵၼ်ထႅင်ႈ ၼၼ်ႉလူး မၼ်းၵေႃႈႁဵတ်းႁႂ်ႈၼမ်ႉတႃၵူၼ်းမၼ်းယွႆႉလႆႈ ပၢၼ်ပဵၼ်ၵူၼ်း ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸၢႆးၶုၼ်သႃႇဢွင်ႇ ထိုင်လႆႈတႅမ်ႈၶပ်ႉၶၢၼ် ဝွၵ်းဝၢၵ်ႇ ဢွၵ်ႇမႃးပဵၼ်လင်ႇၵႃႇၵပျႃႇတႆးပၢၼ်မႂ်ႇ လေႃႇမူၼ်ႈတူၼ်ႈၸႂ်ပၼ် လိူဝ်သေၼွင်ႉ ဢမ်ႇႁၵ်ႉၽႂ်ယဝ်ႉ ပဵၼ်ၼင်ႇၼႆၶႃႈၼေႃႈ။ ၶႂ်ႈႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး မီးတၢင်းမၵ်းမၼ်ႈမၼ်ႈၵိုမ်းသေလႄႈ ပဵၼ်ၵူၼ်းၸၢႆးတႆး မီးတၢင်းႁတ်းႁၢၼ် တၢင်းၶႅၼ်ႇလူင်ႉလႅၼ်ႇၵေႃႈ ဢမ်ႇပေႉၵိၼ်လုၵ်ႈၵိၼ်မေး ဢမ်ႇပေႉၵိၼ်ပေႃႈၵိၼ်မႄႈ ဢဝ်တၢင်းၶႅၼ်ႇလူင်ႉလႅၼ်ႇ ဢွၼ်ႁူဝ်ထူဝ်းတၢင်း ႁႂ်ႈၶိူဝ်းတႆးႁဝ်း ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ။ ဢမ်ႇၶႂ်ႈႁႂ်ႈပီႈၼွင်ႉတႆးႁဝ်း ၵႂႃႇပေႉၵိၼ်ၵၼ် ထုပ်ႉပေႃႉႁႅမ်ငႅၼ်း ႁႅမ်ၶႃႈတေႃႇၵၼ် လိုပ်ႈလမ်းၵဵၼ် ယႃႉတဝ်ႇၵဝ်းတေႃႇၵၼ် ဢမ်ႇၶႂ်ႈမၼ်းပဵၼ်ၼႆလႄႈ လေႃႇမူၼ်ႈတူၼ်ႈၸႂ်ပၼ် ၶႅၼ်းတေႃႈႁႂ်ႈမၢၵ်ႇႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈလွင်ႈတၢင်းႁိူဝ်ႈပိူင်သႂ် ဢၼ်မီးမဵတ်ႉတႃႇတြႃး သဵတ်ႈၸႃႇတြႃး ဢေႃးဝႃႇတတြႃး ယူႇၼႂ်းၵႄႈၵၢင်မၼေႃးၵၢမ်ႇမၢၵ်ႇႁူဝ်ၸႂ် ပီႈၼွင်ႉတႆး ၸဵမ်မၼ်းၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၵၼ်ၵေႃႈ ပဵၼ်ပွၵ်ႈတေႃႇႁူဝ် ဝၼ်းပုတ်ႉ ထီႉ 27 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 12 လွင်ႈ 12 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ ပေႃးပဵၼ်လိူၼ် 12 ၵေႃႈပွင်ႇဝႃႈ ပဵၼ်လိူၼ်ႁူၺ်ႇလိုၼ်းသုတ်းယဝ်ႉ သၵ်ႉၵရဵတ်ႈၽီတႆး တေလႅၵ်ႈလၢႆႈယဝ်ႉ ပဵၼ်ၼင်ႇၼႆၶႃႈ။ လိူၼ် 12 ဢမ်ႇဝႃႈ 12 မႂ်ႇ 12 လွင်ႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇၺႃး ၼႂ်းလုၵ်ႈဝၼ်းဢၢင်ႇၵႃႇ ပေႃးပဵၼ်လိူၼ် 12 ႁဝ်းတေတႄႇၼႃႈႁိူၼ်းတႃယေး ႁဵတ်းပွႆးပၢင်ၶႅၵ်ႇ တေႃႉၶူဝ်းလဵင်း ယူႇၵိၼ်ၵၼ် တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး တႄႇၼႃႈႁိူၼ်းတႃယေးဝႃႈ တင်းၽူဝ်တင်းမေး တေတႄႇၸႃႉပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇဝႃႈ တေၸႃႉသွမ်ႈ တေၸႃႉဝၢၼ်ႇၵႃႈသွမ်ႈၼႃး ၵဵဝ်ႇၸႃး တႃႇတီႈတေသိုဝ်ႉငိုၼ်းၶမ်း ဢုၵ်ႉၸႃႇပိၵ်ႉၸေးဝႃႈ တႃႇတီႈတေႁႅၵ်ႈလူင်းၼႃႈၵၢၼ်မႂ်ႇ တႃႇတီႈတေဢွၵ်ႇတႃႈပႆတၢင်းၵႆ ၵႂႃႇၵႃႉၶူဝ်းၵုၼ်ႇ ၵႂႃႇမိူင်းၵႆ ၵႂႃႇၼွၼ်းၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၵေႃႈယဝ်ႉ ၸႃႉၸိူဝ်းၼႆႉ ၶိူဝ်းတႆးႁဝ်းၶႃႈ ပေႃးပဵၼ်လိူၼ် 12 လႄႇၵၼ်ငိူင်ႉဝႄႈ ၼႂ်းဝၼ်းဢၢင်ႇၵႃႇ ဢမ်ႇလႄႇၵၼ်တေၸႃႉႁဵတ်းႁႅၵ်ႈ။ ယဝ်ႉၵေႃႈ ၶိူဝ်းတႆးႁဝ်း လႄႇၵၼ်ၼပ်ႉယမ်ၼပ်ႉတွၵ်ႇ တူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇဝၼ်းလႂ်ထုၼ်းၼေႃႈ လိူၼ်လွင်ႈဝၼ်းလႂ်လီၼေႃႈ ပီတင်းပီ 365 ဝၼ်း လိူၼ်တင်း 12 ႁူၺ်ႇ တၵ်းတေလႆႈမီးဝၼ်းပႅတ်ႈဝၼ်းထုၼ်း တေလူင်းဢလၢင်းထုၼ်းလွင်ႈလႂ် ၸႂ်တၢင်းပဵၼ်ၵူၼ်းႁဝ်း ၼင်ႇႁိုဝ်တၢင်းတီႈႁဵတ်းမႃးႁႃလႆႈ ဢမ်ႇၽိတ်းပိူင်ႈႁိူင်းၵိူင်းၼႂ်းမႃႇမီႇဝၢၼ်ႈမိူင်း ဢမ်ႇႁိူင်းၵိူင်းၼႂ်းၶေႃႈပိၺ်ႇၸႃႇသီႇလႁႃႈပႃး တၢင်းၵဵဝ်ႇၸႃး တီႈၶိူဝ်းတႆးႁဝ်းႁဵတ်းမႃးႁႃလႆႈ ၼင်ႇႁိုဝ်တေဢမ်ႇမီးၽႂ်ၸွမ်းၶႂ်ႈႁုပ်ႈသိမ်းဢဝ် မၢပ်ႇမႂ်ႇဢဝ် ယႃႉတဝ်ႇၵဝ်းတေႃႇပၢၼ်ပဵၼ်ၵူၼ်းႁဝ်း ၶိူဝ်းတႆးႁဝ်း ပိူၼ်ႈလႄႇၵၼ်တွင်းထၢမ်တိူင်ႇပၢင်ႇ ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် တီႈမီးပိင်ႇၺႃႇပၢႆးႁူႉပၢႆးမေႃ လွင်ႈလိူၼ်လၢဝ် လွင်ႈၼပ်ႉလွင်ႈတွၵ်ႇ ဝၼ်းလီဝၼ်းထုၼ်းသေလႄႈ ပိူၼ်ႈၸင်ႇၵွႆႈတေၸႃႉႁဵတ်းႁႅၵ်ႈၵၼ်။ ပေႃးၼင်ႇၼၼ် လိူၼ် 12 ၼႆႉ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ၼႂ်းလုၵ်ႈဝၼ်းဢၢင်ႇၵႃႇ။ ၶႃႈႁဝ်းလုၵ်ႈဝၼ်းဢၢင်ႇၵႃႇ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၸွင်ႇလႆႈၶႃႈၼႄႇ လိူၼ် 12။ ဢူဝ်ႈ ပဵၼ်ဢၼ်လီ ၵူဝ်းၵႂၢႆႇတႆႈၼႃႇ ဢမ်ႇလီၵၢတ်ႈလီၵျႃႉလႃးလႃး တႃႇတီႈတေလႆႈၽိတ်ႈပၢင်း ပူႇၸေႃႇၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇထုၵ်ႇၸုၵ်းတူဝ်မုၼ်းတႄႉတႄႉ တီႈသြႃႇသမႃး ၶတ်းၸႂ်ၵဵဝ်ႇၸႃး လူင်းဢၢင်းၵျုၵ်ႉ ၵိၵ်ႈၵဵၼ်ၵျုၵ်ႉမုၼ်း ပဝ်ႇၶႃႇထႃႇသၢင်ႈၸႂ် ႁဵတ်းပဵၼ်လႅမ်တဵၼ်း ၽိတ်ႈပၢင်းၵႂႃႇဝႆႉပၼ် ႁႂ်ႈလႆႈၽိတ်ႈပၢင်း ပူႇၸေႃႇၵႃႇထႃႇတူဝ်တႅမ်ႈတႄႉတႄႉ မႃးၵူဝ်းၵႂၢႆႇတႆႈ ၵူမ်ႈၵွမ်ႈၼွမ်းဝႆႈ ၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်းႁဝ်း ၼင်ႇႁိုဝ်ႁဝ်းၶႃႈ တေလႆႈႁူပ်ႉထူပ်းထိုၵ်ႇၺႃး ဢမ်ႇဝၢင်ႇတၢင်းယူႇလီ မၢၵ်ႈမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၵေႃႈယဝ်ႉ တၢင်းၽူဝ်တၢင်းမေး တေလႆႈၸႂ်ႉၸၢမ်ႇ ႁပ်ႉၶၢမ်ႇဢဝ် တၢင်းမူၼ်ႈတၢင်းပျေႃႇ လႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ ၼႂ်းပၢၼ်ပဵၼ်ၵူၼ်း ယႃႇပေလႆႈၵၢတ်ႈလႆႈၵျႃႉ လီပုၵ်ႈၸွၵ်ႇ ၵူဝ်ၵၢႆႇတႆႈၼႃႈ။ ၵူၺ်းၼႃႇဝႃႈ ၼႂ်းၽွင်းယၢမ်းလိူၼ် 12 လွင်ႈ မိူဝ်ႈၼႆႉ 12 လွင်ႈ 12 ၶမ်ႈယဝ်ႉၼေႃႈ။ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ တႃႇဝုၼ်ႇပုၼ်ႈၽွၼ်း တႆႈဝၼ်းၶွပ်ႈၶူပ်ႇဝၼ်းၵိူတ်ႇ ႁဵတ်းတၢင်းမၢၵ်ႈမီးၸီးပွႆးယေး ပဵၼ်ၵူၼ်းၵႃႉၼၢႆးၶၢႆ တေမီးလွင်ႈၶေႉလွင်ႈၶဵင်ႇ ယွၼ်းတၢင်းမဵတ်ႉတႃႇဢီးလူ တေႃႇၽူႈယႂ်ႇၵူၼ်းလူင် ဝႃႈၸႃႉၸိူဝ်းၼႆႉ ႁဝ်းတႆႈႁႃၵၢၼ်ႁႃငၢၼ်း ဝႃႈၸႃႉၸိူဝ်းၼႆႉ ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉ ၽၢႆႇသၢႆႉမိုဝ်းႁဝ်းၶႃႈ။ လႅမ်မဵတ်ႉတႃႇပႃႇရမီႇဝႆႉ ၽၢႆႇၶႂႃမိုဝ်း။ ၵူဝ်းၵႂၢႆႇၽႆးၸပ်းတိၼ်တႆႈ ၵျႃႇသပတေး ဝၼ်းၽတ်း တီႈ 28 ၼႂ်းဝၼ်းမိူဝ်ႈၽုၵ်ႈ လိူၼ် 12 လွင်ႈ 13 ၶမ်ႈ ပေႉၵူႈၸိင်ႇၼႃႈမိူင်း။ သွၵ်ႉၵျႃႇ ဝၼ်းသုၵ်း တီႈ 29 ပဵၼ်ဝၼ်းႁူဝ်ၶဝ်ႈ 12 လွင်ႈ 14 ၶမ်ႈ ဝၼ်းၽိတ်ႈ။ သွင်လုၵ်ႈဝၼ်းၼႆႉ ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉ ၽၢႆႇသၢႆႉမိုဝ်းႁဝ်းၶႃႈ၊ မဵတ်ႉတႃႇပႃႇရမီႇဝႆႉ ၽၢႆႇၶႂႃမိုဝ်း။ ၵူဝ်းၵႂၢႆႇၽႆးၸပ်းတိၼ်တႆႈ ၵၢင်ၼႂ်လႆႈၵၢင်ၶမ်ႈလီ။ ၵူဝ်းၵႂၢႆႇၽႆးၸပ်းတိၼ်တႆႈ ၼႃႈၶိင်ႇၽြႃး ၼႃႈၸဝ်ႈတီႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ လိူၼ် 12 ပဵၼ်လိူၼ်ၵူပ်ႉဢေႃႈ။ ပေႃးလပ်းတေလႆႈလပ်း ၵိၵ်ႉတေၵႂႃႇလပ်း ႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ် တီႈ 30 ပဵၼ်ဝၼ်းလိူၼ်ႁူၺ်ႇလိုၼ်းသုတ်း ဝၼ်းလိုၼ်းသုတ်း ဝူင်ႈလိုၼ်းသုတ်း ယဝ်ႉၵေႃႈ လိူၼ်ႁူၺ်ႇလိုၼ်းသုတ်း ၼႂ်းသၵ်ႉၵရဵတ်ႈပီတႆး 2118 ၼီႈ။ သၵ်ႉၵရဵတ်ႈပီတႆး 2118 ၼီႈ တေသုတ်းသဵင်ႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 30 ၼႆႉယဝ်ႉ။ ဝၼ်းတီႈႁဝ်းတေတႆႈပႅတ်ႈ လိူၼ် 12 လပ်း ဢမ်ႇဝႃႈႁဝ်းၶႃႈၼၼ်ႉ ပဵၼ်ၵူၼ်းၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ဢုၼ်ႇပိူဝ်ႉၵေႃႈယဝ်ႉ ႁဝ်းၶတ်းၸႂ်တႃႇတီႈတေလႆႈၵူဝ်းၵႂၢႆႇတႆႈပႅတ်ႈ ၵူႈဝၼ်းလိူၼ်လပ်းၵေႃႈယဝ်ႉ ၶိင်းသထေး ၼၢႆးသထေး တင်းၽူဝ်တင်းမေးၵေႃႈယဝ်ႉ ၸိူဝ်ႉၸႃႉၼပ်ႉယမ် ပုၵ်ႈၸေႃႇၵူဝ်းၵႂၢႆႇတႆႈမႃးယူႇတႃႇသေႇ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႈဢမ်ႇၵျႃႉ တႃႇတီႈတေတႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ တင်းၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ၼႂ်းၽွင်းယၢမ်းတီႈမၼ်းလႆႈပူၼ်ႉမႃး ဢမ်ႇဝႃႈႁူဝ်လိူၼ် ဢမ်ႇဝႃႈႁူဝ်ဝူင်ႈ ပဵၼ်ဝၼ်း ပီတင်းပီ 360 ဝၼ်း 65 ဝၼ်း ၼႂ်းသၵ်ႉၵရဵတ်ႈပီတႆး 2118 ၼီႈ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ တီႈလႆႈမႃးသၢၼ်ၶတ်း တၢင်းလီတၢင်းမျၢတ်ႈ ပၢၼ်ပဵၼ်ၵူၼ်းႁဝ်း တီႈႁဝ်းဢမ်ႇမီးတၢင်းၼႃႈလူဝ်ႇ တီႈပဵၼ်ဢၵုသူဝ်ႇဢပျတ်ႈ ႁဵတ်းၼႅတ်ႈႁႃမျၢတ်ႈ ႁဵတ်းၼႅတ်ႈႁႃၼႅတ်ႈ တၢၼ်ႇလႂ်ဢမ်ႇမျၢတ်ႈဢမ်ႇမၢၼ် ၼႃႈၵၢၼ်ၼႃႈႁိူၼ်း ဢမ်ႇမီးတၢင်းၶိုၼ်ႈယႂ်ႇတူဝ်းတွၼ်း ၼင်ႇႁိုဝ်ႁဝ်းၶႃႈတေၽိတ်ႈပၢင်းဢဝ် သႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် တေပဵၼ်ပုၼ်ႈၽွၼ်းလီ တႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ႁဝ်းၶႃႈၶႂ်ႈၶတ်း ၶႂ်ႈသီ ၶႂ်ႈသုၵ်ႈ ၶႂ်ႈသူၺ်ႇ ၶႂ်ႈလၢင်ႉ ႁႂ်ႈမၼ်းလႆၵႂႃႇၸွမ်းသၢႆၽႆး လပ်းၵႂႃႇၸွမ်းသၢႆၽႆး လႆၵႂႃႇၸွမ်းသၢႆၼမ်ႉ။ ၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ပေႃႈမၢၵ်ႇၶွၼ်ႇမၢၵ်ႇႁၢၼ် မႄႈမၢၵ်ႇၶွၼ်ႇမၢၵ်ႇႁၢၼ် ယၵ်ႉတူၺ်းငဝ်း မၢၵ်ႇၶွၼ်ႇမၢၵ်ႇႁၢၼ် လိူၼ်သီႇမူၼ်း မၢၵ်ႇၶွၼ်ႇမၢၵ်ႇႁၢၼ် ၵျုၵ်ႉမုၼ်း ပေႃႇၵတႃႇ သၢင်ႈၸႂ်ပၼ် တႃႇတီႈတေလႆႈဢၢပ်ႇ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ဢသင်တၢင်းတီႈဢမ်ႇလီ ၵူႈသမ်ႇၵူႈလွင်ႈ သပ်ႉပတုၵ်ႉၶႃ သပ်ႉပၽယႃ သပ်ႉပဢၼ်ႇတရႃႇယႃ သပ်ႉပၶႁႃ သပ်ႉပဢုပတ်ႉထဝေႃး ဝိၼႃႇသၼ်ႇတု။ တၢင်းတီႈဢမ်ႇလီ ၵူႈသမ်ႇၵူႈလွင်ႈ ဢမ်ႇဝႃႈယေႃးၵႃႇ တၢင်းပဵၼ် ၽေးၶဵၼ်ဢၼ်ႇတရႄႇ ၽေးၵႂႃႇ ၽေးမႃး ၽေးၵႃႉ ၽေးလူတ်ႉ ၽေးလေႃႉ ၽေးႁပ်ႉၵိၼ် ၸၢင်ႈတေႃႉတၢင်ႇ ၽေးပိူၼ်ႈဢသၢင်ႈ ထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင် ၽေးဢမ်ႇႁၢင်ႈ ၽေးၵႂႃႇတႃႈပႆတၢင်း ၽေးလူင်းဢလၢင်း လွင်ႈလႂ်ၵေႃႈ ပဵၼ်ဢၼ်လူႉဢၼ်သုမ်း ၽေးယူႇတႂ်ႈတႅပ်း ၽေးမႅပ်ႇတႂ်ႈတွင် ၽေးယူႇၼႂ်းၼွင် ၽေးယူႇၼႂ်းၼမ်ႉ ၵူႈသမ်ႇၵူႈလွင်ႈ တီႈႁဝ်းဢမ်ႇမီးတၢင်းၼႃႈလူဝ်ႇ ဢမ်ႇႁႂ်ႈမၼ်းၸပ်းၵႂႃႇ ၼႂ်းသၵ်ႉၵရဵတ်ႈပီတႆး 2119 ၼီႈ တေငဝ်ႈၶဝ်ႈပီမႂ်ႇတႆး လိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈ တၼင်းၼူၺ်ႇ ဝၼ်းတိတ်ႉ တီႈ 1 ၼၼ်ႉ ႁႂ်ႈလွႆးပႅတ်ႈၵၼ် ၼႂ်းဝၼ်းၸၼေႇ ဝၼ်းသဝ် တီႈ 30။ ဝၼ်းၼၼ်ႉ တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ ဢဝ်လႅမ်ႈၸေႈလိူင် လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း။ ၼင်ႇႁိုဝ် ၼႂ်းၽွင်းယၢမ်းၵမ်ႇၽႃႇလေႃးၵႃႉ ပဵၼ်ၵၢၼ်လႅၵ်ႈလၢႆႈ လႅၵ်ႈလၢႆႈၽႂ်းၼႃႈ ၼႂ်းဝၼ်းမိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေမီးတၢင်းၶႅၼ်ႇလူင်ႉလႅၼ်ႇ တေမီးတၢင်းလႅတ်းသႅဝ်း တေမီးတၢင်းႁတ်းႁၢၼ် တႃႇတီႈတေၶိုင်ပွင်ၼႃႈၵၢၼ်ႁႃလဵင်ႉတွင်ႉ တႃႇတီႈတေႁဵတ်းႁႂ်ႈၼႃႈႁိူၼ်း ၼႃႈၵၢၼ်ၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ။ လွင်ႈသိၼ် လွင်ႈသမႃႇထိ လွင်ႈပိင်ႇၺႃႇ တႃႇႁဝ်းတေယူႇၵႂႃႇၵိၼ်ၵႂႃႇၼၼ်ႉ ႁူပ်ႉထူပ်းၺႃးၼႃႈၵၢၼ်တီႈလီ ၽူဝ်တီႈလီ မေးတီႈလီ ငိုၼ်းၶမ်းတီႈလီသေလႄႈ ႁဝ်းတေယူႇၵႂႃႇၵိၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈႁဝ်းလႆႈပဵၼ်ၸွင်ႇၽိူၵ်ႇထီးငမ်းမူးငမ်းပၼ် လုၵ်ႈလၢင်းလုၵ်ႈလၢၼ်ၵေႃႈယဝ်ႉ။ ႁဝ်းပဵၼ်လုၵ်ႈလၢင်းလုၵ်ႈလၢၼ် တေလႆႈမီးၽွင်းယၢမ်း ႁဵတ်းမႃးႁႃလႆႈ မီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တင်းၽူဝ်တင်းမေး တေလႆႈမီးၽွင်းယၢမ်း တွပ်ႇတႅၼ်းၵုင်ႇၵုၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူး ၽူႈယႂ်ႇၵူၼ်းလူင် ၽူႈမီးၵုင်ႇမုၼ်တေႃႇႁဝ်းၵေႃႈယဝ်ႉ။ ၸႃႉၸိူဝ်းၼႆႉ တီႈႁဝ်းတေယူႇၵႂႃႇၵိၼ်ၵႂႃႇမိူဝ်းၼႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉႁဵတ်းဝႆႉထႃႈ မိူဝ်းၼႃႈႁဝ်းၵေႃႈ တေလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ်ၽွၼ်းလီ။ ပီၼႆႉႁဵတ်းဝႆႉ ထႃႈပီတၢင်းၼႃႈ ႁဝ်းၶႃႈၵေႃႈ လႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ်ၽွၼ်းလီ တီႈႁဝ်းၶႃႈ မီးၸေႇတၼႃႇၽိုၵ်းၸိုၼ်ႈၶၢဝ်သႂ်သေလႄႈ လႆႈၽိတ်ႈပၢင်းပုၵ်ႈၸေႃႇၵူဝ်းၵႂႆႇမႃးတႆႈ လႆႈၵျၢင်ႉလီၵမ်လီ တၢင်းၵျၢင်ႉတၢင်းၵမ် ပရိယတ်ႉတိသႃႇသၼႃႇ ပွင်ႇၸႅင်ႈလႅင်းလီ ပတိပတ်ႉတိသႃႇသၼႃႇ ဢဝ်မႃးၵျၢင်ႉၵမ်ၼပ်ႉယမ်ယဝ်ႉ ပဵၼ်ၽွၼ်းလီတေႃႇတူဝ်ႁဝ်း။ ႁဝ်းၵေႃႈတေယဵပ်ႇယၢင်ႈၶဝ်ႈၵႂႃႇၼႂ်းပတိဝေႇတသႃႇသၼႃႇ ပၢၼ်ပဵၼ်ၵူၼ်းႁဝ်း တေလႆႈမီးတၢင်းတဵတ်ႈယဵၼ် ၵႃႇယမူတ်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇသႅင် ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ်ယဝ်ႉ။ ၵမ်းလိုၼ်းသုတ်းမႃး ပၢၼ်ပဵၼ်ၵူၼ်းႁဝ်း မိူၼ်ၼင်ႇႁဝ်းလႆႈယူႇၼႂ်းၼိၵ်ႈပၢၼ်ႇမိူင်းၵူၼ်း ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈၸိူဝ်းၵိၼ်ၸိူဝ်းယူႇ ဢမ်ႇလႆႈႁိမ်ၵိၼ်ႁိမ်ယူႇ ၼႂ်းပၢၼ်ပဵၼ်ၵူၼ်း ၸေႇတၼႃႇပဵၼ်ၼင်ႇၼႆလႄႈ ထိုင်လႆႈၽိတ်ႈမွၵ်ႇလၢတ်ႈႁႂ်ႈပီႈၼွင်ႉတႆးႁဝ်းၶႃႈ မေႃလိူၵ်ႈယူၺ်းဢဝ် မေႃတူၺ်းဢဝ် ဢၼ်လႂ်တီႈမၼ်းၸိုဝ်ႈၸႂ်ႈတေႃႇၵမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ဢဝ်မႃးၼပ်ႉယမ်ၵူဝ်းၵႂႆႇယဝ်ႉ ပဵၼ်ပုၼ်ႈၽွၼ်းလီတေႃႇတူဝ်ႁဝ်း ၼႃႈႁိူၼ်းႁဝ်း ၼႃႈၵၢၼ်ႁဝ်း ပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉတေတႆႈပႅတ်ႈၵၼ် ၼႂ်းဝၼ်းလိူၼ် 12 လပ်း ပႆႇမီးတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႅတ်ႈၵႂႃႇပုၵ်ႈၸေႃႇမႃးဝႆႉၶႃႈ ႁႂ်ႈလႆႈၵူဝ်းၵႂႆႇတႆႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းပွၵ်ႈတႃႇႁူး ဝၼ်းပုတ်ႉ ၶိူဝ်းတႆးႁဝ်းၶႃႈၼၼ်ႉ ဢမ်ႇလႄႈၵၼ် တႃႇဝုၼ်ႇပုၼ်ႈၽွၼ်း ပွႆးမႃႇသႃႇ ပၢင်သွမ်း ၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈတီႈယုၵ်ႉယွင်ႈ ၽိူၼ်ၶူးပွၵ်ႈတႃႇႁူးၶိူဝ်းတႆး ဢမ်ႇလႄႈၵၼ်ၶႃႈ။ ပၢႆပေႃးမိူဝ်ႈၼႆႉ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈသတ်း။ မိူဝ်ႈၼႆႉ ၽီလူင်ယူႇတၢင်းႁွင်ႇတၢင်းၼိူဝ်ၼေႃႈ။ မူၺ်ႉလွင်ႈသတ်းၵေႃႈ ပွင်ႇဝႃႈ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်း ဢမ်ႇလီတေၸႃႉသိုဝ်ႉမႃးလဵင်ႉ မၼ်းၵႆႉႁဵတ်းပဵၼ်ၽေးၶဵၼ်တေႃႇႁဝ်းဝႃႈ လႆႈယေႃႇၵွပ်ႈပိူဝ်ႈသတ်းလဵင်ႉဝႃႈ လႆႈလူႉသုမ်းၵွပ်ႈပိူဝ်ႈသတ်းလဵင်ႉဝႃႈ မီးလွင်ႈမၢပ်ႇမႂ်ႇၵွပ်ႈပိူဝ်ႈသတ်းလဵင်ႉ ၸွမ်းမႃးလႆႈလူႉလႆႈသုမ်းဝႃႈ ၸႃႉၸိူဝ်းၼႆႉၼေႃႈ။ ပၢႆပေႃးပဵၼ်ဝၼ်းၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ သၢႆႈၶူၼ်ႁူဝ် ၵႅတ်းၶူၼ်ႁူဝ် ထၢၵ်ႈၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉၶႃႈ။ တၼ်းတၼ်းယႃႇယႃႇ တႃႇႁဵတ်းႁႅၵ်ႈလႆႈ မိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈမၼ်းၵေႃႈ တေၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် လွင်ႈၼႆႉလႆႈယူႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈဢေႃႈ။ ယဝ်ႉၵေႃႈ လွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်ႇ မိူဝ်ႈၼႆႉ ၶႅမ်ႉၼႃႇၶႃႈ တေၸႃႉသႂ်ႇၽုၼ်ႇသႂ်ႇပုၺ်ႇ ၸႃႉၸိူဝ်းၼႆႉၼေႃႈ။ မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵ ဢဝ်လုၵ်ႈသထေးမႃးပဵၼ်တႆးၵေႃႉသေလီ တေၸႃႉမိုတ်ႈၵိုဝ်းမႃးတၢၼ်ႇပဵၼ်တႆးၵေႃႉလီတေႃႇၵၼ်ၵႂႃႇၼႃႈ တေၸႃႉမိုတ်ႈၵိုဝ်းၵၼ်လႆႈလီဢေႃႈ။ မိူဝ်ႈၼႆႉပဵၼ်ဝၼ်းၽတ်ႉတရတိတ်ႉထိၶႃႈ တၢင်ႇၸိုဝ်ႈမႂ်ႇ လၢႆႈၸိုဝ်ႈမႂ်ႇ ၶႅမ်ႉၼႃႇၶႃႈ တေလႆႈတၢင်ႇပၼ် တေၸႃႉႁွင်ႉ တေၸႃႉတၢင်ႇပၼ် ၸိုဝ်ႈလုၵ်ႈလၢင်းလုၵ်ႈလၢၼ် မိူဝ်ႈၼႆႉဢေႃႈၼေႃႈ။ ယဝ်ႉၵေႃႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မႃးႁူဝ် ၶႅပ်းတိၼ်လႆႈလီၶႃႈ ၵႅပ်းၼိပ်ႉတိမ်ႇၼဵပ်ႉမိုဝ်း လႆႈလီၶႃႈ လွင်ႈၼႆႉ ပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၼႆႉ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆးၵေႃႈယဝ်ႉၶႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇပီႈၼွင်ႉတႆးႁဝ်းၶႃႈ တေလႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်းပဝ်ႇၶႃႇထႃႇ သၢင်ႈၸႂ်ၶိုင်ပွင်ပၼ် ၸေႇတၼႃႇဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ၸေႇတၼႃႇဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈ။ ပေႃးပဵၼ်တီႈၵျွင်းၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇတီႈလဵဝ်ၶႃႈ။ ၵႄႈၵၢင်ၶူးမိူင်းဝဵင်းၵဵင်းမႂ်ႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃးဢေႃႈ။ ယူႇၽၢႆႇၶႂႃမိုဝ်း ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပေႃးပဵၼ်တီႈၽၢႆႇဢွၵ်ႇမႄႈၼမ်ႉပိง ဢၼ်ၼၼ်ႉပဵၼ်တီႈဢၸူဝ်းယႃႉၼေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းၸွမ်တွင်း တၢင်းလွႆတဝ်ႉ ၵႂႃႇတီႈႁွတ်ႈၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယူင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း ၵႂႃႇတီႈၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်း မႄႈတႅင်ၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈတီႈမႄႈတႅင် တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႉမႃး ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉတၢင်းမႄႈတႅင် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ ပီႈၼွင်ႉတၢင်းမိူင်းၽၢင် ပီႈၼွင်ႉၶျႆးပၵၢၼ်ႇ ၸႃႉၸိူဝ်းၼႆႉၶႃႈ တေလႆႈတွင်ႈထၢမ်တေတႆႈပၼ်လုၵ်ႈပၼ်လၢၼ် ပႃးဢေႃႈ ပေႃႈၸေးလေး ၼင်ႇႁိုဝ်ၶဝ်တေၶႅၼ်းလူင်ႉလႅၼ်ႇ ၼင်ႇႁိုဝ်ပိင်ႇၺႃႇၺၢၼ်ႇ တၢင်းၶႅၼ်းလူင်ႉလႅၼ်ႇၶဝ် ၵႃႇယ ဝၸီႇ မၼေႃးၵမ်ႇ တေမူတ်းတေသႂ် ၸႂ်တေၸတ်းၸၢင်ႇ တေလႆႈၽိတ်ႈပၢင်းဢဝ် တၢင်းလႅင်းပၢင်ႇသႅင်ၾႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ်ၶဝ်ၶႃႈ။ တႆးၵေႃႉတႆးသေႁဝ်းၶဝ် ဝႃႇသၼႃႇထုၵ်ႇ လႆႈၵူဝ်းၵႂၢႆႇဢွၼ်တၢင်း လုၵ်ႈလၢင်းပိူၼ်ႈဝႃႈငၢႆႈ ထွမ်ႇၵႂၢမ်းၼႃႇ ၼၼ်ႉၶႃႈယဝ်ႉ။ ပေႃးႁဝ်းတေၸူးဢဝ်လုၵ်ႈဢွၼ်ႇ ႁႂ်ႈၶဝ်ႁဵတ်းၵေႃႉလဵဝ် မၼ်းဢမ်ႇႁဵတ်းၶႃႈ။ မၼ်းထိုင်ၽွင်းယၢမ်းတိုဝ်ႉ လႄႇလႄႇလၢဝ်းလၢဝ်းယူႇလူး။ လုၵ်ႈဢွၼ်ႇမၼ်းဢမ်ႇၸႂ်ႈၽွင်းယၢမ်းတႃႇတီႈတေဝၵ်ႉတၢဝ်း ႁဵတ်းဢၢင်ႈသၢင်ႈပွင်ႁႃငိုၼ်းၶမ်း။ ႁဝ်းပဵၼ်ပေႃႈပဵၼ်မႄႈ ၽူႈယႂ်ႇၵူၼ်းလူင်ၼႆႉ လူဝ်ႇႁၼ်တၢင်းဢယေးယႂ်ႇ တေႃႇလုၵ်ႈလၢင်းလုၵ်ႈလၢၼ်ႁဝ်း ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် တေလႆႈမီးသိၼ် တေလႆႈမီးသမႃႇထိ တေလႆႈမီးပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ်ၵၢပ်ႈပၢၼ်လုၵ်ႈလၢင်းလုၵ်ႈလၢၼ်ႁဝ်း တေဢမ်ႇလႆႈတုၵ်ႉၶယၢပ်ႇၵိၼ်း မိူၼ်ၼင်ႇပၢၼ်ပေႃႈထဝ်ႈမႄႈထဝ်ႈ ပၢၼ်ပူႇပၢၼ်ၼၢႆး ပၢၼ်ပေႃႈပၢၼ်မႄႈ ယူႇတီႈႁဝ်း ပေႃႈၽူႈပဵၼ်ပေႃႈမႄႈၼႆႉၶႃႈ လူဝ်ႇမေႃၶိုင်ပွင်ပၼ်လုၵ်ႈလၢင်းလုၵ်ႈလၢၼ်။ ပေႃးၸိူင်ႉၼင်ႇၼၼ် ဝၼ်းလိူၼ်လပ်း တႆႈပႅတ်ႈပၼ်သေတႃႉ လုၵ်ႈလၢင်းႁဝ်း ယူႇၸွမ်းလူတ်ႉလႃးၵႃးၶီႇဝႃႈ ၵႂႃႇၸွမ်းၵႄႈၵၢင်ၵူၼ်းၼမ်ဝႃႈ လုၵ်ႈလၢင်းလုၵ်ႈလၢၼ်ႁဝ်း ထိုင်ၶၢဝ်းမႆႈမႃး တေဢမ်ႇလႆႈၵႂႃႇၶိတ်းတူၵ်းၼမ်ႉဝႃႈ တေဢမ်ႇလႆႈၵႂႃႇႁူပ်ႉထူပ်းၽေးၶဵၼ်ဢၼ်ႇတရႄႇဝႃႈ ၵွပ်ႈပိူဝ်ႈဝႃႈ ၽေးဢၼ်ႇတရႄႇ ၵူႈသမ်ႇၵူႈလွင်ႈ ၼႂ်းၶူင်းၵၢင်ၵမ်ႇၽႃႇလေႃးၵ မၼ်းတေမႃးမိူဝ်ႈလႂ် မၼ်းဢမ်ႇၸႂ်ႈၶိၼ်းႁဝ်းဝႆႉလူး။ ၵိုင်ႉၵၢင်ႉၵလိူတ်ႈၵလၢတ်ႈၵႂႃႇ ထၢင်ႇလဵၵ်ႉထိူမ်လူင် ၵႅပ်ႉလဵဝ်ၵူၺ်းၶႃႈ။ ပရမတ်ႉထၢင်ႇလဵၵ်ႉယဝ်ႉၵေႃႈ ၵမ်းၵေႃႈ လႆႈလူႉႁၢႆတၢႆပႅတ်ႈ။ ၵိၼ်ၶဝ်ႈယူႇၵေႃႈ ၵႅၼ်ႇၶဝ်ႈတၢႆၵေႃႈမီး၊ လပ်းယူႇၵေႃႈ ၼွၼ်းတၢႆပႅတ်ႈၵေႃႈမီး။ တိုၵ်ႉၵႂႃႇဢွၵ်ႇႁိူၼ်းၵႂႃႇၵႅပ်ႉလဵဝ် လႆႈလူႉႁၢႆတၢႆပႅတ်ႈၵၼ်ၵေႃႈမီး။ မိူဝ်ႈဝႃး တိုၵ်ႉဢုပ်ႇၵၼ်ယူႇ မိူဝ်ႈၼႆႉ လူႉႁၢႆတၢႆပႅတ်ႈၵၼ်ၵေႃႈမီး။ ပေႃးၸိူင်ႉၼင်ႇၼၼ် ႁဝ်းလႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆႇ ဝိၼ်ဝၢႆးၵႂႃႇတၢင်းလႂ် ႁႂ်ႈဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈမဵတ်ႉတႃႇဢီးလူ တီႈႁဝ်းလႆႈယွၼ်းသူးတွင်းတိူင်ႇ သၢင်ႈပႃႇရမီႇ သူးတွင်းတိူင်ႇပၼ် လုၵ်ႈလၢင်းလုၵ်ႈလၢၼ်ဝႃႈ ႁႂ်ႈပဵၼ်တီႈႁၵ်ႉတီႈမဵတ်ႉတႃႇဢီးလူ တေႃႇဝေႇၼေယသတ်ႉတဝႃႇ ၽီသၢင်သတ်းၵူၼ်း။ ၵႂၢမ်းၸႃႉၸိူဝ်းၼႆႉ ဢမ်ႇၸႂ်ႈၵႂၢမ်းၵူၼ်းယွင်ႈ၊ ၵႂၢမ်းၸႃႉၸိူဝ်းၼႆႉ ပဵၼ်ၶေႃႈယွၼ်းသူးတွင်းတိူင်ႇ ထွင်ႇပိူင်းပၼ် ၵႃႇယ ဝၸီႇ မၼေႃးၵမ်ႇ ၸိူဝ်းၸႃႉႁဝ်းပဵၼ်ၵူၼ်း ယူႇၼႂ်းဝတ်ႉတသင်ႇသရႃႇ ယူႇၼႂ်းလူၵ်ႈလေႃးၵီႇယ ယူႇၼႂ်းလူၵ်ႈလေႃးၵုတ်ႉတရႃႇ ႁဝ်းၶႃႈဢမ်ႇၸႂ်ႈဝႃႈ ဢၢင်ႈဢၢၼ်းဢဵၼ်းဢၢၼ်း တၢင်းၵျၢင်ႉၵမ်ၼပ်ႉယမ်ၼင်ႇၼႆ တေဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ဢမ်ႇၸႂ်ႈ။ မွင်ၵေႃႉၵႂႃႇထွမ်ႇၼႂ်းၶၢဝ်ႇ ၼႂ်းမွင်တီႈမွင်တၢင်း ဢမ်ႇပွင်ႇၸႂ် ၸွင်ႇႁၼ်ၶႃႈ။ ပိူၼ်ႈလႆႈသေႃႇသူၼ်းပိုၼ်ၽႄႈပၼ်ဝႃႈ တၢင်းၼပ်ႉယမ်ၵူဝ်းၵႂၢႆႇ ၼႂ်းပုတ်ႉထသႃႇသၼႃႇ တေလႆႈဢဝ်ၵႅၼ်ႇၶွင်သႃႇသၼႃႇမဵဝ်းလဵဝ် ဢဝ်ၵႅၼ်ႇၶွင်သႃႇသၼႃႇမဵဝ်းလဵဝ်။ မၼ်းဢမ်ႇၸႂ်ႈၼင်ႇၼၼ် တင်းမူတ်းတင်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇမႆႉၼိုင်ႈတူၼ်ႈၼႆႉ မၼ်းတေမီးၵႅၼ်ႇမၼ်းလဵဝ် မၼ်းဢမ်ႇမီးပိူၵ်ႇ ဢမ်ႇမီးပီႉ ဢမ်ႇမီးႁၢၵ်ႈ ဢမ်ႇမီးဝႂ် ဢမ်ႇမီးႁၢၵ်ႈယွႆႈ ဢမ်ႇမီးမွၵ်ႇ ဢမ်ႇမီးလူင် မၼ်းဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တႃႇဝုၼ်ႇပုၼ်ႈၽွၼ်းတေ ပုတ်ႉထၵေႃးတမၽြႃး တေပေႃႇၶိုၼ်ႈမႃး ၼိုင်ႈၸဝ်ႈၼိုင်ႈပႃး မၼ်းဢၢၼ်ႇႁူဝ်ႁဵင်ပီ မၼ်းဢမ်ႇၸႂ်ႈဝႃႈ ဢၢၼ်ႇဢဝ်ၸၢတ်ႈ။ မိူၼ်ၼင်ႇႁဝ်းၶႃႈ တိုၵ်ႉယူႇၼႂ်းဝတ်ႉတသင်ႇသရႃႇ တႃႇယူႇၵႂႃႇၵိၼ်ၵႂႃႇၼႆႉ ဢၼ်လႂ်ပဵၼ်ၽွၼ်းလီတေႃႇတူဝ်ႁဝ်း ႁဝ်းလီဝိၼ်ႇဝၢႆႇ ၼပ်ႉယမ်ၵူဝ်းၵႂၢႆႇ ၵျၢင်ႉၵမ်ၼပ်ႉယမ် မၼ်းၸိုဝ်ႈၸႂ်ႈတေႃႇတၢင်းပဵၼ်ယူႇႁဝ်း ၼၼ်ႉၶႃႈယဝ်ႉ။ ႁဝ်းလူဝ်ႇမေႃလိူၵ်ႈလေႃႇယူၺ်း ႁဝ်းလူဝ်ႇမေႃလူလွမ်တူၺ်း ဢဝ်ၸႂ်ႉပိင်ႇၺႃႇၺၢၼ်ႇႁဝ်း ၼင်ႇတီႈၶႃႈလႆႈလၢတ်ႈယူႇတႃႇသေႇဝႃႈ ပိူၼ်ႈႁွင်ႉဝႃႈ ပရိယတ်ႉတိသႃႇသၼႃႇ ၵေႃႈၸႂ်ႉပိင်ႇၺႃႇၺၢၼ်ႇ ဢဝ်ပိင်ႇၺႃႇၺၢၼ်ႇႁဝ်းၼႆႉ လိူၵ်ႈယူၺ်းဢဝ် တီႈပဵၼ်ၽွၼ်းလီတေႃႇတူဝ်ႁဝ်း ၼႃႈႁိူၼ်းႁဝ်း ၼႃႈၵၢၼ်ႁဝ်း ဢမ်ႇပၼ်တၢင်းယၢပ်ႇၵိၼ်းတေႃႇၽႂ်လႂ်။ ၵမ်းၼၼ်ႉၵေႃႈ ပတိပတ်ႉတိသႃႇသၼႃႇ ႁဝ်းလႆႈမုင်ႈႁၼ်ယဝ်ႉ ဢူဝ်း တၢင်းၵျၢင်ႉၵမ် သဵၼ်ႈသၢႆမၢႆတၢင်းၼႆႉ ပဵၼ်ပုၼ်ႈၽွၼ်းလီ တင်းတူဝ်ၵဝ် တင်းၼႃႈႁိူၼ်း တင်းပူ တင်းမေး တင်းဢုၵ်ႉၸႃႇပိၵ်ႉၸေးလူးၼႆႉ ၵျၢင်ႉၵမ်ၼပ်ႉယမ်ၵႂႃႇ မေႃႁွမ်မေႃသိမ်း မေႃႁဵတ်းမေႃႁႃ ဢမ်ႇယူႇၸရိူဝ်ႇၸရႃႇ ဢမ်ႇမဝ်တေႃႉငိုၼ်းၶမ်းပိတ်ႉၸေး ၶဝ်ႈၼႂ်းပၢင်တေႃႇပၢင်လွင်း ၵႂႃႇလူႉၵႂႃႇသုမ်း ၵိၼ်သုရႃႇပီႇယႃႇ ၼမ်ႉမဝ်းႁုၼ်ႉႁူဝ်ႁႃႉ လဵၼ်ႈၵႂႃႇၵႃႈဝႃႈၵႃႈပဵၼ် ၵူႈပူၼ်ႉၵႂႃႇပဵၼ်ဝၼ်းဝၼ်း။ မၼ်းပတိပတ်ႉတိသႃႇသၼႃႇ ၵျၢင်ႉၵမ်ၼပ်ႉယမ်ၸိုဝ်ႈၸႂ်ႈ ၵမ်းလိုၼ်းသုတ်းပဵၼ်ၼင်ႇႁိုဝ်လႃႇ ၵေႃႈလႆႈၶဝ်ႈၵႂႃႇၼႂ်းပတိဝေႇတသႃႇသၼႃႇ မီးတၢင်းတဵတ်ႇယဵၼ်ဢေႃႈ။ ပၢၼ်ပဵၼ်ၵူၼ်း မီးၵႃႈမီးၶၼ်ၶိုၼ်ႈမႃး ပိူၼ်ႈယၢမ်ႈၼပ်ႉယမ် ပိူၼ်ႈၵေႃႈၼပ်ႉယမ်ၶႃႈဢေႃႈ။ မိူဝ်ႈပူၼ်ႉမႃး ပိူၼ်ႈထၢင်ႇလဵၵ်ႉထိူမ်လူင် ဢူဝ်း ပိူၼ်ႈႁၼ်ႁဝ်းမီးငိုၼ်းၶမ်း ဢုၵ်ႉၸႃႇပေႉ မီးပိင်ႇၺႃႇ ပၢႆးႁူႉပၢႆးမေႃ ၽူဝ်မေးႁၵ်ႉၵၼ် လုၵ်ႈလၢင်းလႆႈၶိုၼ်ႈယႂ်ႇတူဝ်ႈတွၼ်း လုၵ်ႈလၢင်းဢမ်ႇပၼ်တၢင်းယၢပ်ႇၵိၼ်းၽႂ်လႂ် ဢမ်ႇပၼ်တၢင်းယၢပ်ႇၵိၼ်းတေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ။ ၵမ်းလိုၼ်းသုတ်း ပိူၼ်ႈႁွင်ႉဝႃႈ ႁဝ်းလႆႈၶဝ်ႈၵႂႃႇယူႇၼႂ်းပတိဝေႇတသႃႇသၼႃႇ ၼႆၶႃႈယဝ်ႉ။ ပုတ်ႉထသႃႇသၼႃႇ ဢမ်ႇၸႂ်ႈသၢႆႁႅမ်သၢႆငႅၼ်း ဢမ်ႇၸႂ်ႈသၢႆတႃႇတီႈတေဝႃႈ မႃးငႅၼ်းႁႂ်ႈဝႃႈ မႂ်းတေလႆႈႁဵတ်းၼင်ႇၼႆ မႂ်းႁဵတ်းၼင်ႇၼၼ် ၸိုဝ်ႈၸႂ်ႈ ဢမ်ႇၸႂ်ႈၶႃႈ။ ပုတ်ႉထသႃႇသၼႃႇၼၼ်ႉ ႁႂ်ႈၵူၼ်းႁဝ်းၼၼ်ႉ လိူၵ်ႈယူၺ်းဢဝ်ၵေႃႉလဵဝ် ဢမ်ႇၸႂ်ႈဝႃႈ တႃႇတီႈတေမီးၽႂ်မႃးတေငႅၼ်း ပေႃးမႂ်းဢမ်ႇႁဵတ်းၼင်ႇၼႆ ၵဝ်တေထုပ်ႉ ၵဝ်တေပေႃႉမႂ်း ၵဝ်တေႁႅမ်မႂ်း ၵဝ်တေငႅၼ်းမႂ်း ၵဝ်တေႁႅမ်မႂ်းတၢႆပႅတ်ႈ ၼၼ်ႉဢမ်ႇၸႂ်ႈသႃႇသၼႃႇ ပီႈၼွင်ႉႁဝ်းၶႃႈ။ ပုတ်ႉထသႃႇသၼႃႇၼၼ်ႉ ပွင်ႇဝႃႈ ႁႂ်ႈပဵၼ်တၢင်းလွတ်ႈလႅဝ်း။ ပၢၼ်ပဵၼ်ၵူၼ်းႁဝ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸမ်ပွင်ႇၸႂ်ၸွင်ႇႁၼ်ၶႃႈ။ မႂ်းဢမ်ႇႁဵတ်းၼင်ႇၼႆ ဢမ်ႇၵျၢၵ်ႈၼင်ႇၼႆ ထုပ်ႉထုပ်ႉပေႃႉပေႃႉ ႁႅမ်ႁႅမ်ငႅၼ်းငႅၼ်း မိူၼ်ၼင်ႇလုၵ်ႈၵူၼ်းပိူၼ်ႈၼၼ်ႉၼႃႇ ၵပ်းပီႈဝႃႈ ၸဝ်ႈသၢင်ႇဝႃႈ မိူၼ်ၼင်ႇလုၵ်ႈမူလုၵ်ႈမႃ မၼ်းဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ ပိူၼ်ႈပဵၼ်လုၵ်ႈၵူၼ်း ပိူၼ်ႈမီးလုၵ်ႈ မီးပေႃႈ မီးမႄႈ မီးပီႈ မီးၼွင်ႉ ပေႃးၸိူင်ႉၼင်ႇၼၼ် ၵၢၼ်တီႈတႃႇတီႈတေမႃးပဵၼ်သြႃႇသမႃး ၶုၵ်းၶူၼ်ႉဝူၼ်ႉႁႂ်ႈလီလီ ယႃႇပေလႆႈထုပ်ႉပေႃႉႁႅမ်ငႅၼ်းတေႃႇၵၼ်။ ၶေႃႈပႃႇၼႃႇတိပႃႇတႃႇ ၼႂ်းသိၼ်ႁႃႈသဵၼ်ႈ ပႃႇၼႃႇတိပႃႇတႃႇၵေႃႈ လၢတ်ႈယူႇယဝ်ႉလူး ဢမ်ႇလီထုပ်ႉပေႃႉႁႅမ်ငႅၼ်းတေႃႇၵၼ် ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸႆးပရႃႇၵၢၼ်ႇ မိူင်းၽၢင်ၼႆႉ ၸႆးပရႃႇၵၢၼ်ႇ မီးႁႄႉတီႈၶႃႈ။ ၵႂႃႇပုၵ်ႉၸေႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇ ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင် ၶွင်ၼႃႈတပ်ႉၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆးၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇ သႅင်ႇၸိၼ်းၸႅင်ႇၸေးသုတ်း မႃးပိုတ်ႇၽုၺ်ႇယူႇတီႈ ႁိူၼ်းမႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ် ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမူင်ႈပွၵ်ႉ သၼ်ယွမ် သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ ပုၵ်ႉၸေႃႇတီႈၼၼ်ႈၶႃႈ။ ၼႂ်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇၵူဝ်းၵႆႇလႆႈတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ။ မႄႈၶၸၢၼ်ႉ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈဢေႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ဝူတ်ႈဢွၼ်ႇႁဝ်းၶႃႈ ၸၢႆးဢွင်ႇၶမ်း ပီႈၼွင်ႉႁဝ်းၶႃႈၼေႃႈ ၸၢႆးဢွင်ႇၶမ်း ၸၢႆးၶုၼ်သႃႇဢွင်ႇဝႃႈ ၼၢင်းၼၢင်းဝႃႈ ၸႃႉၸိူဝ်းၼႆႉ ၼၢင်းသႅင်လိုၼ်းၶမ်းဝႃႈ ၸႃႉၸိူဝ်းၼႆႉ ပိူၼ်ႈပဵၼ်ၵူၼ်းၸုပ်ႈၵၢပ်ႈပၢၼ်လဵဝ်ၵၼ်သေလႄႈ ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇၶႃႈ တၢင်းတႅမ်ႈတၢင်းႁွင်ႉ လင်ႇၵႃႇၵပျႃႇ ဝေႃးႁႃႇရ ၵႂၢမ်းတႆး တႆးပၢၼ်မႂ်ႇ ပီႈၼွင်ႉႁဝ်းၶႃႈ ၸိုဝ်ႈၵႂၢမ်းဝႃႈ ဝူတ်ႈဢွၼ်ႇႁဝ်း။ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ ၽူႈၶႅၼ်ႇၽူႈလူင်ႉလႅၼ်ႇၶိူဝ်းတႆး ပိူၼ်ႈမွၵ်ႇဝၢၵ်ႇဢွၵ်ႇမႃးပဵၼ်လင်ႇၵႃႇၵပျႃႇ ၵႂၢမ်းတႆးပၢၼ်မႂ်ႇ ၽၢၵ်ႇတွၼ်ႈထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ဝူတ်ႈၵၢမ်ႇပၢၼ်ပဵၼ်ၵူၼ်းႁဝ်းၼႆႉ မၢင်ၵေႃႉ လဝ်းတၢၼ်ႇလႂ် လီတၢၼ်ႇလႂ် ၶႅၼ်ႇတၢၼ်ႇလႂ်သေတႃႉၼႆၵေႃႈ ထိုင်ၽွင်းယၢမ်းဝူတ်ႈၵၢမ်ႇၵုသူဝ်ႇၽွၼ်းလီၼၼ်ႉသဵင်ႈ ၵေႃႈတႃႇတၵ်းတေလႆႈသဵင်ႈၵႂႃႇၸွမ်း ပီႈၼွင်ႉႁဝ်းၶႃႈ။ ဝူတ်ႈၶွင်ပၢၼ်ပဵၼ်ၵူၼ်း ပေႃးၸိူင်ႉၼင်ႇၼၼ် လႆႈမႃးၵိူတ်ႇသၼ်ႇ လႆႈမႃးတေသၼ်ႇထေႇ ၵိူတ်ႇဢွၵ်ႇတွင်ႉမႄႈ မႃးယူႇၼႂ်းလေႃးၵမိူင်းၵူၼ်းၼႆႉ ပိူၼ်ႈႁႂ်ႈႁဝ်းၶႃႈမႃးၵႄႈလိတ်ႈၵႄႈၶႆမူၼ်ႉမႄး တၢင်းပဵၼ်ယူႇၶွင်ႁဝ်း ၸၢတ်ႈဢွၼ်ႇလႄႈပၢၼ်ဢွၼ် ယၢမ်းၽိတ်းပိူင်ႁိူင်းၵိူင်းၵႂႃႇ ယၢမ်းပဵၼ်ၵူၼ်းမိူၵ်ႈၵူၼ်းလိူင်ႇၼႆႉ ပၢၼ်ၼႆႉ ႁဝ်းလႆႈမႃးၵႄႈလိတ်ႈၵႄႈၶႆမူၼ်ႉမႄးယဝ်ႉ ႁဝ်းတေလႆႈယုၵ်ႉယွင်ႈယူႇတၢင်းပဵၼ်ၵူၼ်းႁဝ်းလူး။ ၶေႃႈယွၼ်းသူးတွင်း တိူင်ႇၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးပူႇႁဝ်းၼၢႆးႁဝ်း ထိုင်လႆႈဢဝ်မတ်ႉၸပ်းၵိုၵ်းၵၼ်တင်း ပုတ်ႉထသႃႇသၼႃႇ ၼင်ႇႁိုဝ်တၵႃႇတေလႆႈမီးပီႈပိုင်ႈဢိင်ဢႃးၵူဝ်း တေလႆႈၸူဝ်းၵၼ် လူႇလွမ်လုမ်းလႃးၵၢၼ်သႃႇသၼႃႇ တႃႇၵၢၼ်ၵျွင်းႁွင်ႈဝတ်ႉ ႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ ၵၢၼ်ၵျွင်းႁွင်ႈဝတ်ႉဝၢၼ်ႈမိူင်း မၼ်းဢမ်ႇၸႂ်ႈတႃႇတီႈတေမႃးတိုၵ်းမႃးယိုဝ်းၵၼ် တီႈတေမႃးၽဝ်ပႅတ်ႈ မႃးႁုပ်ႈသိမ်းၵၼ်ပႅတ်ႈ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း သၢႆၽၼ်းပၢၼ်ပဵၼ်ၵူၼ်း ၵူၼ်းလႄႈၵူၼ်းၼင်ႇၵၼ် တေႁႂ်ႈမၼ်းၽႄႈၵႂႃႇဝၼ်းတႃႇမိူဝ်းၼႃႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆတႃၶီႈလဵၵ်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉဢေႃႈ။ ယူႇတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင်ၶႃႈ ယူႇတီႈမႄႈလဵင်ႉၸၼ်တဵင်ႇၶႃႈ ၸၼ်တဵင်ႇၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႈဝၢၼ်ႈလူင် ဝၢၼ်ႈလဵၼ်ဢေႃႈ ယူႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇဢေႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ်ၼၼ်ႉဢေႃႈ။ လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃတေႃထေႃး တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ယူႇၸၢႆႉၸၢႆႉၵၼ်တင်း သႅင်ႇၼမ်ႉမၼ်း ပေႃတေႃထေႃး တီႈသီႇယႅၵ်ႈလဵၼ်ႇႁႃႈ ဢိတ်းလဵဝ်ၵူၺ်းၶႃႈ။ ပီႈၼွင်ႉတၢင်းဝဵင်းၶျႆးဢေႃႈ ႁိမ်းႁွမ်းဝဵင်းၶျႆး မႃးတီႈဝဵင်းၶျႆး တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်လဵင် ယဵပ်ႉၶူဝ်လဵင်ၼၼ်ႉၶႃႈ။ ၼွၵ်ႈဝဵင်းၵဵင်းႁၢႆးဢေႃႈ ၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၸမ်ၸမ်ၼႆႉ မီးၵျႃႉသပတေး ဝၼ်းၽတ်းတီႈ 28 သွၵ်ႈၵျႃႉဝၼ်းသုၵ်းတီႈ 29 ၼႂ်းလိူၼ် 12 လွင်ႈ ၸမ်ၸမ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းပွၵ်ႈတွင်ႇႁူးၵၢင်ဝၼ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် ဢမ်ႇလႄႉၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းပွၵ်ႈတွင်ႇႁူးၵၢင်ၶိုၼ်းယႃႇႁူး။ ပွၵ်ႈတွင်ႇႁူးၵၢင်ၶိုၼ်းယႃႇႁူး လႄႉၵၼ်ၵႂႃႇသိုဝ်ႉၸူၵ်ႈလၢပ်ႈ ႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်း ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ယူႇတီႈၼႂ်းဝဵင်းၵေႃႈ ၵႂႃႇတီႈသႅင်ႇမႄႈပႃႇမႃးလီး ယူႇတီႈတၢင်းၽႄသီ ၸုမ်းႁိမ်းၵႄႈၵႃႈ တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉဢေႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေဢွၵ်ႇႁိူၼ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵေႃႈယဝ်ႉ ၵႂႃႇၵႃႉၵႂႃႇၶၢႆၵေႃႈယဝ်ႉ ဢွၵ်ႇႁိူၼ်းၵႂႃႇ ၵႂႃႇႁႃၵၢၼ်ႁႃငၢၼ်း ၵႂႃႇၵပ်းသိုပ်ႇၽူႈယႂ်ႇၵူၼ်းလူင်ၵေႃႈယဝ်ႉ ၶိူဝ်းတႆးႁဝ်းၶႃႈ ပေႃးႁူပ်ႉထူပ်းၺႃး ဝၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီလမ် သီၵမ်ႇထဝ်ႈသွမ်ႇထဝ်ႈ၊ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီၶၢဝ်ဝႃႈ သီလႅင် သီပိူၵ်ႇမၢၵ်ႇၸွၵ်း သီၶမ်းဝႃႈ သီၶဵဝ် သီလိူင်ဝႃႈ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ႁဵတ်းႁၢင်ႈႁဵတ်းၽၢင်ၼင်ႇၼႆသေလႄႈ ဢွၼ်တၢင်းတီႈတေဢွၵ်ႇႁိူၼ်း ပိူၼ်ႈၵေႃႈ ဢဝ်ၶီႈတဝ်ႈၼႂ်းမုၵ်ႉၽႆး တႃဢူမ်မိုဝ်းသွင်ၽၢႆႇ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ ပေႃးၺႃးဝၼ်းၵျႃႇသပတေး ဝၼ်းၽတ်း ၶိူဝ်းတႆးႁဝ်း လႄႇၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆ ၵူၼ်းၵေႃႉၼၼ်ႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵေႃႈ လႆႈၸူၵ်ႈလႆႈလၢပ်ႈ ၶဝ်ႈႁိူၼ်းၶဝ်ႈယေးမႃး ၵႂႃႇၵႃႉၵႂႃႇၶၢႆ ၵႃႉဢွင်ႇၶၢႆမၢၼ် ၵႃႉၶွင်ၶူဝ်းၵုၼ်ႇၶၢတ်ႇ ၵႂႃႇၵပ်းသိုပ်ႇၽူႈယႂ်ႇၵူၼ်းလူင် ပိူၼ်ႈၵေႃႈမဵတ်ႉတႃႇဢီးလူ ၼၼ်ႉၶႃႈယဝ်ႉ။ ပေႃးၺႃးၵျႃႇသပတေး ဝၼ်းၽတ်း ပိူၼ်ႈလႄႇၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆ။ ပီႈၼွင်ႉတၢင်းဝဵင်းၶုၼ်ယူမ်း ပွင်ႇၸႂ်လီၶႃႈ။ ဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂၢႆႇလၢႆး တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ပုၵ်ႈၸေႃႇၵူဝ်းၵႂၢႆႇလၢႆး တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈႁွင်ႈသွၼ် ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်းဝႆႉၼႆၵေႃႈ ၼဵၵ်းတိတ်းတၢမ်းဝႆႉၶႃႈ တၢင်းၾဵတ်ႉပုၵ်ႉ တႆးထႆး 198 တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ တၢင်းဝၢၼ်ႈရၵ်ႉထႆး မွၵ်ႇၸမ်ႇပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇဝၢၼ်ႈရၵ်ႉထႆး မွၵ်ႇၸမ်ႇပေႇ ပုၵ်ႈၸေႃႇတီႈၼွင်ႉယိင်းသၢဝ်ၶမ်းၽူင်း တီႈသႅင်ႇၵႃႇၽီႇၸၢင်ႉထႆး တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယူင်ႇ တီႈဝၢၼ်ႈမွၵ်ႇၸမ်ႇပေႇၵေႃႈလႆႈ။ ဢမ်ႇၼၼ် ၵပ်းသိုပ်ႇတီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈႁူၺ်ႈၽႃၵေႃႈလႆႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလၢႆး တီႈသႅင်ႇၼၢင်းသၢင်လူင်လွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 28 ၼႂ်းလိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 12 လွင်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်းဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု။ မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇၶႃႈ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢၼ်ႈမျၢတ်ႈ ပီပိုင်ႈပီဢိင် ပီပိုင်ႈပီဢိင်ႁဝ်းၶႃႈ ယူႇတီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ် လုၵ်ႉတၢင်းၼႂ်းသုတ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းႁၢင်ႈသၢင်ႈပွင် ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈတၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တပ်ႉမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ။ မၼ်းမူၺ်ႉလွင်ႈၽွၵ်ႈၵႃႉ ၸိူဝ်းၸႃႉပဵၼ်ၵူၼ်းၸၢႆး ဢမ်ႇလီတေၸႃႉႁႅၼ်းၶူဝ်းၵုၼ်ႇ ဢွၵ်ႇၵႂႃႇၵႃႉမိူင်းၵႆ ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီၵေႃႈယဝ်ႉ ဢမ်ႇလီႁဵတ်းၶႃႈ ၸိူဝ်းၸႃႉပဵၼ်ၵူၼ်းၸၢႆး။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ဢမ်ႇမႃး ၽီၵိၼ်ၸၢင်ႉဢေႃႈ။ ဢမ်ႇလီတေၸႃႉသိုဝ်ႉၸၢင်ႈမႃးလဵင်ႉ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈပႆႇလီ ၸႃႉၸိူဝ်းၼႆႉလီငိူင်ႉဝႄႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၽုၵ်ႈ ပဵၼ်ပုၼ်ႈၽွၼ်းလီၼႃႇ တေၸႃႉသိုဝ်ႉသတ်းမႃးလဵင်ႉ ငိူင်ႉဝႄႈၸၢင်ႉမဵဝ်းလဵဝ် လႆႈၵူႈမဵဝ်းမဵဝ်း။ တၢင်းႁိူင်းပိုင်ႈသႂ်ႇၽႃႈတီႈသႅင်ႇ ၶီႈတူၵ်းသႂ်ႇၼင်ႇၽၢတ်ႇ ႁူၵ်းႁူၵ်းပၼ်ႇၶိုၼ်ႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်သူႇၽေးၶဵၼ်ယႃႉတဝ်ႈၵဝ်း။ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင်ႇၽၢတ်ႇ 15 ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇႁဝ်းၶႃႈတေယွၼ်းတၢင်းၸွႆႈထႅမ် တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်း မႅဝ်းၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႈၸႃႉသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ပဵၼ်ပုၼ်ႈၽွၼ်းလီၶႃႈ။ ယုၵ်ႉ ၶီႈတူၵ်းသႂ်ႇၼင်ႇပၢတ်ႇ 5 ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် လႄႈ ၶပ်ႉၶူဝ်းၵုၼ်ႇမႂ်ႇ လႆႈလီဢေႃႈ။ မိူဝ်ႈၽုၵ်ႈၼေႃႈ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်း တႃႇသေႇ တိမ်ႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇ ၵူဝ်းၵႆႇဝႆႉတီႈသုင်ၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၶႃႈဢေႃႈ။ ၽုၵ်ႈသွမ်း ဢဝ်ၵိင်ႇဢဝ်ၵၢၼ် လႆႈလီထူၼ်ႈၶႃႈ။ ပဵၼ်ဝၼ်းမႁႃႇသလေႃးၵ ဢဝ်မႆႉထိူၼ်ႇမႃး ပဵၼ်မင်ႇၵလႃႇ တႃႇတီႈတေၸႃႉသိုဝ်ႉမႆႉဝႆႉ ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ တႃႇတီႈတေသိုဝ်ႉမႆႉဝႆႉၼေႃႈ။ ပဵၼ်ဝၼ်းဢႃႇၼႃႇယႂ်ႇ ၸိူဝ်းၸႃႉဢႃႇၼႃႇၵၢၼ် ဢုပ်ႉပိူင်ႇမၼ်း ပေႃးႁိူဝ်ႈႁိူင်း သူးတွင်းတိုင် ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ။ ဢုပ်ႉပိူင်ႇတူဝ်ၸဝ်ႈၵဝ်ႇဢမ်ႇလႆႈ ႁၢမ်ႈသိမ်းဢမ်ႇလႆႈ ၸႃႉၸိူဝ်းၼႆႉ ဢုပ်ႉပိူင်ႇၼႃႈႁိူၼ်းၼႃႈဝၢၼ်ႈ ၼႃႈၵၢၼ် မၼ်းၶိုၼ်ႈယႂ်ႇတူဝ်းတွၼ်း သူးတွင်းတိုင်တေႃႇၼႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ။ ၶႅၼ်းတေႃႈ ဢဝ်လႅမ်ႈသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵူဝ်းၵႆႇတႆႈၵၢင်ၼႂ် လႆႈၵၢင်ၶမ်ႈလီဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီၶႃႈ။ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ လႆႈလီၶႃႈ။ ၶိင်ႇၼႃႇလီႇၵွင်မွင်းယၢမ်း တႃႇတီႈတေတေႃႉ ဢဝ်ငိုၼ်းၶမ်းၽၢၵ်ႇဝႆႉၼႂ်းပၢၼ်ငိုၼ်း ဢဝ်ငိုၼ်းၶမ်းၶဝ်ႈႁိူၼ်းၶဝ်ႈယေး သိုဝ်ႉတီႈလိၼ်တီႈႁိူၼ်းတီႈယေး တေၸႃႉၶီႇၵႃႈၵၼ် ၸႃႉၸိူဝ်းၼႆႉ 9 မူင်းၵၢင်ၼႂ် တေႃႇထိုင် 10 မူင်းၶႂၢႆး ပႃႇတီႇၼိုင်ႈၶႃႈ။ ပႃႇတီႇသွင် ၵၢင်ဝၼ်းတဵင်ႈ 12 ၼၢႆႇ တေႃႇပေႃးထိုင် ဝၢႆးမူင်းၶႂၢႆး ၼႂ်းဝၼ်းမိူဝ်ႈၽုၵ်ႈ ၵျႃႇသပတေး ဝၼ်းၽတ်း တီႈ 28 လိူၼ် 12 လွင်ႈ 13 ၶမ်ႈ ပဵၼ်ပုၼ်ႈၽွၼ်းလီၶႃႈ။ ပီႈၼွင်ႉမိူင်းတႆးႁဝ်းၶႃႈဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆၶႃႈ မိူင်းၵိုင် ၸႃႉၸိူဝ်းၼႆႉ ၽုၵ်ႈၸေႃႇၵူဝ်းၵႆႇ တီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈယိမ်ၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ၽုၵ်ႈၸေႃႇတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃးသေလႄႈ ၸႃႇၵ ၸႅၵ်ႇၼႄ ၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈမီးတၢင်းယူႇလီ ႁႂ်ႈမီးတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈလႆႈႁဵတ်းဢၢင်ႈသၢင်ႈပွင် ၵုသူဝ်ႇၽွၼ်းလီ ပႃႇရမီႇသၢင်ႈမႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ပဵၼ်ပွၵ်ႈမျႃႉထွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ ၸၢတ်ႈဢွၼ်လႄႈပၢၼ်ၵူၼ်း ၸၢတ်ႈဢွၼ်လႄႈပၢၼ်ၼႆႉ ႁႂ်ႈပီႈၼွင်ႉႁဝ်းၶႃႈ ယူႇလီမၢၵ်ႈမီးသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇႁႂ်ႈၸဵဝ်းလႆႈၵႂႃႇႁွတ်ႈၵႂႃႇၽႅဝ်သေလႄႈ လႆႈၸႂ်ႉၸၢမ်ႁပ်ႉၶၢမ်ႇဢဝ် ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင်သေလႄႈ ႁႂ်ႈပီႈၼွင်ႉႁဝ်းၶႃႈ တဵမ်လူၺ်ႈလွင်ႈတၢင်းယူႇလီမၢၵ်ႈမီး ဢုၵ်ႉၸႃႇပိတ်ႉၸေးငိုၼ်းၶမ်း ပၢၼ်ၵူၼ်းၸၢတ်ႈၼႆႉၵႂႃႇၼႃႈ ႁႂ်ႈပီႈၼွင်ႉႁဝ်းၶႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ ႁႂ်ႈပီႈၼွင်ႉႁဝ်းၶႃႈ လႆႈပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း တဵမ်ထူၼ်ႈ ၸေးၸုင်ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ တၢႆဢၼ်ႁတ်းယုမ်ႇႁူဝ်ၸႂ်ၼွင်ႉၼၢင်းလႆႈ ယူႇၼႃႇယဝ်ႉ မႃးၶူဝ်ၸႂ်တၢႆဝႆႉ။ ၸႂ်သေၼွင်ႉၼၢင်းတၢႆပႆႇယင်းမီးသူ မႃးဢုပ်ႇတီႈတၢႆဝၢၼ်ႈၸႂ်လဵၵ်ႉဝႆႉတႃႇသေႇ။ လွင်ႈတၢင်းဢွၼ်ႇၼႆႉ ယင်းမီးတီႈသင်ၼိူဝ် ပႅတ်ႈတူၺ်းလႆႈၵူႈယၢမ်း သူတၢႆတၢႆၵေႃႈဢမ်ႇႁၢႆလၢႆ တွပ်ႇၸုမ်ႇတၢင်းႁၵ်ႉ မႃးၶူဝ်ၸႂ်တၢႆဝႆႉ။ ပေႃးဢမ်ႇလႆႈယူႇပဵၼ်ၽူဝ်ၸဝ်ႈႁိူၼ်းလင် ယူႇတၢႆပီႈဢဝ်ယၢတ်ႇၸႂ်လွင်ႈတၢင်းမႆႈ ႁၢႆတႃပီႈဢဝ်ၵဵပ်းဢွၼ်ႇယူႇယၢမ်းလႂ် ထိုင်သေတၢႆဢဝ်ၽႂ်ဢမ်ႇလႆႈႁၵ်ႉၼႃႇ။